ယေႃးၵီႇႁဝ်းၶဝ် ဢွၼ်ၵၼ်ဢဝ်တြႃးသႂ်ႇၸႂ် ၵူႈၽႂ်တၼ်းမၼ်းၵႂႃႇထႅင်ႈ။ မိူဝ်ႈၼႆႉၼႆႉ တေၶိုၼ်းမႃး သိုပ်ႇသပ်းလႅင်းၼႄပၼ် လွင်ႈလူၺ်ႈ တိတ်ႉထိသွင်ဢၼ် ဢၼ်ၵိုတ်းဝႆႉၼၼ်ႉ ဢုတ်ႉသေႇတတိတ်ႉထိ လႄႈ သတ်ႉသတတိတ်ႉထိၼႆႉ။ ဢၼ်ၽၢႆႇၼႃႈၼၼ်ႉ လႆႈလၢတ်ႈၵႂႃႇၼႄ လွင်ႈလူၺ်ႈ သၵ်ႉၵႃႇယတိတ်ႉထိ။ တိတ်ႉထိဢၼ်ဝႃႈၼၼ်ႉ ပဵၼ်လွင်ႈဢဝ်ဝႆႉ ယုမ်ႇဝႆႉ ယုမ်ႇၽိတ်းဝႆႉ ၼၼ်ႉႁွင်ႉဝႃႈ တိတ်ႉထိ။ သၵ်ႉၵႃႇယတိတ်ႉထိဢၼ်ဝႃႈၼၼ်ႉ ပွင်ႇဝႃႈ ၶၼ်ႇထႃႇႁႃႈႁူဝ် တူဝ်ၸႂ်ရုပ်ႈၼၢမ်ႇသွင်ပႃးလႄႈ ၵႃႈပဵၼ်ၶူဝ်းၶွင် တင်းမူတ်းတင်းသဵင်ႈၼၼ်ႉ ယိုၼ်ဝႃႈပဵၼ်ၵဝ် ယိုၼ်ဝႃႈပဵၼ်ၶွင်ၵဝ်ၼႆႉ ဢၼ်ၼႆႉႁွင်ႉဝႃႈ သၵ်ႉၵႃႇယတိတ်ႉထိ။ မိူၼ်ၼင်ႇတူဝ်ႁဝ်းၵေႃႈ ႁဝ်းတေဝႃႈပဵၼ် တူဝ်ၵဝ် တိၼ်ၵဝ် မိုဝ်းၵဝ် တႃၵဝ် ႁူၵဝ် တေဝႃႈၸိူင်ႉၼႆ။ ၺၢၼ်ႇၽြႃးပဵၼ်ၸဝ်ႈ ႁၼ်ထိုင်ဝႃႈ တၢင်းႁၼ်ထိုင် သမ်ႇသရႃႇႁဝ်းဢၼ်ၼႆႉ မၼ်းဢမ်ႇၸႂ်ႈတႃႇတေဢွၵ်ႇမူၼ်ႉပူၼ်ႉလွတ်ႈ။ ၽြႃးပဵၼ်ၸဝ်ႈ ဢဝ်ၺၢၼ်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတ မႃးၸိမ်ပၼ် ႁႂ်ႈႁဝ်းႁၼ်လႄႈဝႃႈ မၼ်းပဵၼ်သၽေႃးပဵၼ်လူႉ ၸိူင်ႉၼႆၼေႃႈ။ ႁၢင်ႈၽၢင်ႁဝ်း ဢၼ်ႁွင်ႉဝႃႈ ရူႇပၶၼ်ႇထႃႇၼႆႉၵေႃႈ မၼ်းၵိုမ်း မၼ်းလူႉလႅဝ်လႅၵ်ႈလၢႆႈယူႇ ၵူႈၶိင်ႇၵူႈၶၢဝ်း ရူႇပတိ မၼ်းလူႉလႅဝ်လႅၵ်ႈလၢႆႈယူႇတိၵ်းတိၵ်းလႄႈ ၸင်ႇဝႃႈ တူဝ်ႁဝ်း မၼ်းၵိုမ်း ထဝ်ႈၵေႇသေႇၵႅၼ်ႇ ငႅၼ်းတၢႆလူင်းမႃးဢေႃႈ။ ၵူႈဝၼ်းၵူႈၶိုၼ်းၼႆႉ ၵူၼ်းႁဝ်း မိူဝ်ႈၸဝ်ႉတႄႉၵေႃႈၼုမ်ႇ ၵူၺ်းၵႃႈ ၵူၺ်းထဝ်ႈမႃး ၵေႇမႃးတိၵ်းတိၵ်း ၶူၼ်ဢူမ်ႁွၵ်ႇၵေႃႈႁွၵ်ႇမႃး ၶဵဝ်ႈႁူင်ၵေႃႈႁူင်မႃး တႃမူဝ်းၵေႃႈမူဝ်းမႃး ႁူမ်ႈၼႃၵေႃႈၼႃမႃး တႃတၼ်ၵေႃႈတၼ်မႃး လွင်ႈဝႃႈ ယုၵ်ႉတြႃးၼႆႉ ပဵၼ်ဢၼတ်ႉတၼႆႉ ႁဝ်းသမ်ႉ ၵေႃႈယိုၼ်ၽိတ်းဝႃႈ ဢဝ်တၢင်းႁူႉသမ်ႇသရႃႇၵဝ်ႇၵႄႇလူင်ႁဝ်းဝႃႈ ၵဝ်ဢိူဝ်ႈ ၵဝ်ဢိူဝ်ႈ တူဝ်ၵဝ်ဢိူဝ်ႈ ႁၢင်ႈၽၢင်ႁဝ်းထၢႆႇဝႆႉ မိူဝ်ႈလဵၵ်ႉလဵၵ်ႉၵေႃႈ ၼႆႉပဵၼ်ႁၢင်ႈၵဝ်ဢိူဝ်ႈ ယႂ်ႇမႃးၵေႃႈ ဝႃႈပဵၼ်ႁၢင်ႈၵဝ်ဢိူဝ်ႈ ၼႆႉႁၢင်ႈၵဝ်မိူဝ်ႈလဵၵ်ႉဢိူဝ်ႈၼႆ တိုၵ်ႉဢဝ်သၵ်ႉၵႃႇယတိတ်ႉထိသႂ်ႇၼေႃႈ။ ပေႃးဢဝ် ၺၢၼ်ႇႁူႉလူၺ်ႈသဵတ်ႈၸႃႇ ဢၼ်ဝႃႈ သဵတ်ႈၸႃႇၼုလေႃးမိၵၺၢၼ်ႇ ဢၼ်ဝႃႈ တေလႆႈႁူႉၸိူဝ်းၼႆႉၵႂႃႇ ပိုၼ်ႉထၢၼ်မၼ်း မၼ်းၸင်ႇၶဝ်ႈပဵၼ်ၸၢဝ်းၶိူဝ်း ၵေႃႈယၢမ်းပုတ်ႉထၽႃႇသႃႇ မီးတီႈယၢၼ်မၼ်းၼၼ်ႉၼႃႇ။ ႁႂ်ႈပေႃးပဵၼ်သၵ်ႉၵႃႇယ ႁႂ်ႈပေႃးပဵၼ် သဵတ်ႈၸႃႇၼုလေႃးမိၵၺၢၼ်ႇ ဢၼ်ဝႃႈၼၼ်ႉ ႁဝ်းၸင်ႇဝႃႈ မီးၺၢၼ်ႇသၢမ်ပႃးၼႃႇ သင်ႇဝေႇၵၺၢၼ်ႇၼႆႉ ၵမ်ႇမသင်ႇၶတၺၢၼ်ႇၼႆႉ သဵတ်ႈၸႃႇၼုလေႃးမိၵၺၢၼ်ႇၼႆႉ ဢၼ်ႁဝ်းလႆႈႁူႉၸၵ်း လွင်ႈဝႃႈ ယုၵ်ႉတြႃး ၼၢမ်ႇတြႃးၼႆႉ ပဵၼ်တႃႇတေ ၶဝ်ႈၸူးၼႂ်း သဵတ်ႈၸႃႇၼုလေႃးမိၵၺၢၼ်ႇၼႆႉ ဢၼ်ၼႆႉ မၼ်းပဵၼ်တြႃးဢၼ်မၢၼ်ႇမႅၼ်ႈ ၽႂ်ထဵင်ၵေႃႈဢမ်ႇလႆႈ။ ၽြႃးပဵၼ်ၸဝ်ႈဝႃႈ ယုၵ်ႉတြႃးတူဝ်ႁဝ်းၼႆႉ သၽေႃးမၼ်းၼၼ်ႉ လူႉလႅဝ်လႅၵ်ႈလၢႆႈ ပဵၼ်ယူႇလူႉယူႇ 1 သႅၵ်ႉၵၼ်ႇၼႆႉ ၵုၵ်ႉတေ 5000 လိူဝ်ၼႆ ဢၼ်ၼႆႉ ၽႂ်ၵေႃႈဢမ်ႇထဵင်လႆႈ။ ဢဝ်လၢႆးတိုၵ်းပၢၼ်ၶဝ်ဝႃႈ ယၢမ်းလဵဝ်ၼႆႉၵေႃႈ ၶဝ်ၵေႃႈယိုၼ်ဝႃႈ ယုၵ်ႉတြႃးႁဝ်းၼႆႉ ၼိူဝ်ႉၼင်ဢွၼ်ႇႁဝ်းၸိူဝ်းၼႆႉ သႄႇဢွၼ်ႇႁဝ်းၸိူဝ်းၼႆႉ ၶရပ်ႉသီႇဢွၼ်ႇၸိူဝ်းၼႆႉ မၼ်းပုတ်ႈလၢႆႈ ထၢႆႇထွၵ်ႇၵၼ်ဝႆႉယူႇသေႇသေႇၼႆႉ ဢၼ်ၼႆႉတႄႉ ဢဝ်ၶိူင်ႈၸၢမ်း မၢႆႇၶရူဝ်ႇသၵူပ်ႉ ၵႄႈသင်ႁေတူၺ်းလႄႈ မၼ်းႁၼ်ထိုင် ဢၼ်ၽြႃးပဵၼ်ၸဝ်ႈႁၼ်ၼႆႉၵေႃႈ ဢဝ်ၺၢၼ်ႇၸဝ်ႈႁေလႄႈ ပွင်ႇၸႂ်ၵႂႃႇ။ ၼႆႉၵေႃႈ ႁဝ်း ၺၢၼ်ႇႁဝ်းပေႃးသပ်းၸွမ်း ၺၢၼ်ႇၽြႃးပဵၼ်ၸဝ်ႈ ႁၼ်ထိုင်လွင်ႈပဵၼ်ပဵၼ်လူႉလူႉၼၼ်ႉ ႁဝ်းၵေႃႈမႃးၶတ်းၸႂ်တြႃး ၸင်ႇဝႃႈ သၵ်ႉၵႃႇယတိတ်ႉထိၼႆႉ တေဝႃႈတူဝ်ၵဝ်ၼႆႉ ဢၼ်ၼႆႉမၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်သၽေႃးဢၼတ်ႉတ သၽေႃးတုၵ်ႉၶ သၽေႃးဢၼိၵ်ႉၸ ပဵၼ်သၽေႃးဢၼိၵ်ႉၸ တုၵ်ႉၶ ဢၼတ်ႉတ မၼ်းတဵင်ႈၵွႆႁႃလႅဝ်သဵင်ႈ ပဵၼ်လွင်ႈတုၵ်ႉယၢၵ်ႈၶၢၼ်ၶဵၼ် ပဵၼ်လွင်ႈလွၼ်ႉၵႅၼ်ႇဢမ်ႇမီး ၶႅၼ်သီးဢမ်ႇလႆႈၼႆ ပေႃးဝႃႈႁူႉၸိူင်ႉၼႆ လွင်ႈဝႃႈယုၵ်ႉတြႃးဢမ်ႇမၼ်ႈၵိုမ်း ၼၢမ်ႇတြႃးၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈဢမ်ႇမၼ်ႈၵိုမ်းၼၼ်ႉၼေႃႈ။ ၸႂ်ႁဝ်းၼႆႉ 1 သႅၵ်ႉၵၼ်ႇၼႆႉ ၵုၵ်ႉတေ 100,000 ၼႆ လူႉလႅဝ်ၵႂႃႇ။ ပေႃးပဵၼ်ၸႂ်ငိၼ်းၼႆၵေႃႈ ယူႇၵမ်းမႃး ၸႂ်ငိၼ်းၼၼ်ႉႁၢႆၵႂႃႇ မၼ်းငိၼ်းသေႇသေႇ။ ၸႂ်ႁၼ်ၼႆၵေႃႈ ပဵၼ်ၸႂ်ႁၼ် ၼိုင်ႈၵႅပ်ႉၼိုင်ႈၵမ်း မႆႈႁၢႆၵႂႃႇ။ ၸၵ်ႉၶုဝိၺၢၼ်ႇ သေႃးတဝိၺၢၼ်ႇ ပဵၼ်ၸႂ်ငိၼ်း၊ ၶႃႇၼဝိၺၢၼ်ႇ ပဵၼ်ၸႂ်ၼူမ် ႁူႉ ဢၢႆႁွမ် ဢၢႆႁိုၼ်း ဢၢႆႁွမ် ဢၢႆႁူၺ်း ဢၢႆတူႇ ဢၢႆမဵၼ် ႁူႉမႃးၼိုင်ႈၵမ်း မႆႈၶိုၼ်းႁၢႆၵႂႃႇ။ ၸႂ်ၼႆႉၵေႃႈ ဢမ်ႇမၼ်ႈၵိုမ်း။ ၸႂ်လႅမ်ႉ ၵိၼ်ယႅမ်ႉၼႆႉၵေႃႈ ၸိဝ်ႇႁႃႇဝိၺၢၼ်ႇၼႆႉၵေႃႈ ၵမ်းမႃးပဵၼ် ၸႂ်ႁူႉမိူဝ်ႈသူမ်ႈ ၸႂ်ႁူႉမိူဝ်ႈၸဵမ်း ၸႂ်ႁူႉမိူဝ်ႈၽဵတ်း ႁူႉဢရသႃႇ ၼိုင်ႈၵႅပ်ႉၼိုင်ႈၵမ်း မၼ်းပဵၼ်သေႇသေႇ ပဵၼ်ၶႅၵ်ႇၼၼ်ႉၼႃႇၼေႃႈ။ တီႈတူဝ်ၵေႃႈ မိူၼ်ၼၼ်ၼေႃႈ ၵမ်းမႃးၶူမ်ၵၢႆႇသႅပ်ႇမႆႈ ၼိုင်ႈတီႈပဵၼ်ၼိုင်ႈမဵဝ်း မၼ်းပဵၼ်သေႇသေႇ လွင်ႈဝႃႈ ဝေႇတၼႃႇႁဝ်းၸိူဝ်းၼႆႉၵေႃႈ မၼ်းမၼ်ႈၵိုမ်းၼႆ ႁဝ်းတေလႆႈႁူႉ။ ၵွပ်ႈပိူဝ်ႈၼၼ် တူဝ်ၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈဢမ်ႇမၼ်ႈၵိုမ်းၼေႃႈ။ ၸင်ႇဝႃႈ ၼၼ်ႉၵေႃႈ ၵႃႇယႃႇၼုပသ်သၼႃႇ ႁဝ်းၵေႃႈလၢတ်ႈၼႄ လွင်ႈၼႄပၼ်လွင်ႈဝႃႈ တူဝ်ၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈ ဝိၺိၺ်ႇၸႂ်ၼႆႉၵေႃႈဢမ်ႇမၼ်ႈၵိုမ်းၼႆ။ သၵ်ႉၵႃႇယတိတ်ႉထိၼႆႉ ႁူဝ်ႁုပ်ႈမၼ်းဝႃႈၸိူင်ႉႁိုဝ် ရုပ်ႈၼၢမ်ႇႁႃႈ ရုပ်ႈၼၢမ်ႇသွင်ပႃး ၶၼ်ႇထႃႇႁႃႈပႃးၼႆႉ ၼေႃႈ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ၼႆႉ ယိုၼ်းဝႃႈပဵၼ်ၵဝ်ၼႆ ၼႆႉႁွင်ႉဝႃႈ သၵ်ႉၵႃႇယတိတ်ႉထိ။ ဢၼ်လႆႈတုၵ်ႉၶၵေႃႈ ၵွပ်ႈပိူဝ်ႈသၵ်ႉၵႃႇယတိတ်ႉထိ ဢၼ်ယိုၼ်းဝႃႈပဵၼ်ၵဝ်ၼႆႉ မၼ်းတေမီးလွင်ႈတုၵ်ႉၸႂ် လွင်ႈသုၵ်ႉၸႂ်ၼႆ။ ပေႃးမေႃဝႆႉဝၢင်းၸႂ်ၼႆၵေႃႈ ဢေႃႈ မၼ်းပဵၼ်သၽေႃးဢၼတ်ႉတၼႆတႄႉၵေႃႈ ပဵၼ်လွင်ႈၵႄႈၸႂ်ယၢၵ်ႈ ၵႄႈၸႂ်လူင်ၵႂႃႇၼႆ။ ၼႆႉပဵၼ်သၵ်ႉၵႃႇယတိတ်ႉထိၼႆ ႁဝ်းတွင်းဝႆႉ မွၵ်ႈၵႃႈၼႆႉၼိုင်ႈ။ တိတ်ႉထိထႅင်ႈမၢႆသွင်ၼႆႉ ဢုတ်ႉသေႇတတိတ်ႉထိၼႆ တွင်းဝႆႉၼေႃႈ။ ဢုတ်ႉသေႇတၼႆႉ မၼ်းပွင်ႇဝႃႈ တႅပ်းၶၢတ်ႇၼၼ်ႉ။ လွင်ႈဢုတ်ႉသေႇတတိတ်ႉထိ တၢင်းယုမ်ႇယမ် ဢုတ်ႉသေႇတတိတ်ႉထိၼႆႉ ပွင်ႇဝႃႈ ပွင်ႇဝႃႈ မၼ်းမီးၸၢတ်ႈၼႆႉၵေႃႈယဝ်ႉ ၼေႃႈ ၸၢတ်ႈၼႃႈၼၼ်ႉ မၼ်းမီးၼႆ ဝႃႇတမၢင်ၸိူဝ်းၼႆႉ မၼ်းပဵၼ်ၸိူင်ႉၼႆ။ မိူၼ်ၸိူင်ႉဝႃႇတၶွမ်ႇမိဝ်ႇၼိတ်ႉၶဝ် မီးဢူႈ မီးမႄႈ မီးၵၢမ်ႇ မီးၵုသူဝ်ႇ မီးဢၵုသူဝ်ႇ ၶႂ်ႈႁဵတ်းသင်ႁဵတ်းလႃႈ ၸၢတ်ႈၼႆႉၼႆႉ ဢၼ်ၸိူဝ်းၼႆႉ မၼ်းၶဝ်ႈမႃးၼႂ်း ဢုတ်ႉသေႇတတိတ်ႉထိဢႃႈ။ ပေႃးတၢႆႁေၵေႃႈ ႁၢႆၼမ်ႉႁၢႆသၢႆးဢႃႈ မၼ်းၵႂႃႇမိူင်းငရၢႆး မၼ်းၵႂႃႇမိူင်းၽီႁင်ၼႆ ၸိူဝ်းၼႆႉ ၸိူဝ်းယူႇမႂ်းၸိူဝ်းၼႆႉၼႆႉ ႁွင်ႉဝႃႈ ပဵၼ်ဢုတ်ႉသေႇတတိတ်ႉထိ။ ၵူၼ်းဢၼ် ၸိူဝ်းဢၼ်ပဵၼ်ဢုတ်ႉသေႇတတိတ်ႉထိၼႆႉၼႆၵေႃႈ ပေႃးဝႃႈၵေႃႈ ႁၢႆႉတိုၵ်းတိုၵ်း ပေႃးဝႃႈမိူၵ်ႈၵေႃႈ မိူၵ်ႈထိုင်တီႈၼၼ်ႉၼႃႇ တိုၼ်းဝႃႈ ဢမ်ႇၵူဝ်လိပ်း ဢမ်ႇၵူဝ်တၢႆႁင် ၽၼ်းတၢႆဢူႈမႄႈၵေႃႈႁတ်းဢႃႈ ၼေႃႈ ႁႅမ်တၢႆပီႈပီႈၼွင်ႉၼွင်ႉၵေႃႈႁတ်းဢႃႈ တၢႆပဵၼ်တၢႆလႄႈ မၼ်းမီးဝူတ်ႈမီးၵၢမ်ႇသင် မၼ်းပဵၼ်ဢၵုသူဝ်ႇႁင် ဢၼ်ၼႆႉပဵၼ် ဢုတ်ႉသေႇတတိတ်ႉထိၼႆႉ ပွင်ႇဝႃႈ ပဵၼ်ၸိူင်ႉၼႆဢႃႈ။ မိူၼ်ၸိူင်ႉႁိုဝ်လႃႇၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ဢၸႃႇတသၢတ်ႈၼႆႉ ဝၢႆးသေဝႃႈမၼ်းငိၼ်းၶၢဝ်ႇ လိၼ်ဢိုၼ်တေႇဝတၢတ်ႈယဝ်ႉၼႆ မၼ်းတူၵ်းၸႂ်တႄႉတႄႉ ႁႃး ၵဝ်တေႇဝတၢတ်ႈ ႁဵတ်းသြႃႇၵဝ်တေႇဝတၢတ်ႈၼႆႉ ႁၢႆႉတႄႉမိူၵ်ႈတႄႉ တေႃႇသူႈၵၼ်တင်းၽြႃးပဵၼ်ၸဝ်ႈ သၢၼ်ၶတ်းၽြႃးပဵၼ်ၸဝ်ႈ ၵူႈၸိူဝ်ႉၸိူဝ်ႉၵူႈပိူင်ပိူင် ႁႂ်ႈသွၼ်ပၼ်ၵဝ် ႁႂ်ႈၵဝ်ဢဝ်ဢူႈၵဝ်တၢႆၼႆ ဝႃႇတတေႇဝတၢတ်ႈၼႆႉ မၼ်းမႅၼ်ႈလူင်ႁွႆး လိၼ်ပေႃးဢိုၼ်မၼ်းၼႆ ၶႄႇလိၼ်ၵေႃႈတေဢိုၼ်ၵဝ်ယူႇၼႆ ဢၸႃႇတသၢတ်ႈၼႆႉ မႆႈၸႂ်ႁေ မၼ်းၼွၼ်းလပ်းဢႃႈ။ ၵမ်းၼႆႉ မၼ်းႁွင်ႉၸိူဝ်းဢၼ်မီးတၢင်းႁူႉ ဢၼ်ပဵၼ်သြႃႇတိတ်ႉထိၶဝ်ၸိူဝ်းၼႆႉ ၶဝ်ၵေႃႈဝႃႈ ၶဝ်ပဵၼ်ၽြႃးႁူၵ်းသူႇၼၼ်ႉ။ မိူဝ်ႈပၢၼ်ၽြႃးၼၼ်ႉ ၶဝ်ပဵၼ်ၶဵင်ႇၵူႈၵၼ်ၼႆ တင်းၽြႃးပဵၼ်ၸဝ်ႈ ၶဝ်ဝႃႈၶဝ်ပဵၼ်ၽြႃးၼႆ ၶဝ်ၵေႃႈဢဝ်ဝႃႇတၶဝ်ပိုၼ်ၽႄႈဝႃႈၸိူင်ႉၼၼ်ၼၼ်ႉ။ ၼႂ်းႁၢင်ႈၼႂ်းႁေႃၵေႃႈ သမ်ႉမီးတပႄးၶဝ်ၵွၼ်ႇၼႃႇ။ ၸိူဝ်းပဵၼ်သြႃႇပုင်ႇၼႃး ၸိူဝ်းၼၼ်ႉ ႁွင်ႉသြႃႇၶဝ်မႃး ပၢင်းသြႃႇၶဝ်မႃး မႃးယူတ်းယႃပၼ်ၸႂ် ၶုၼ်ႁေႃၶမ်း ဢၸႃႇတသၢတ်ႈႁဝ်း ဢိတ်းၼိုင်ႈလႄႈ မၼ်းၸင်ႇလႆႈၵိၼ်ပေႃးဢမ်ႇဝၢၼ် ၼွၼ်းပေႃးဢမ်ႇလပ်းၼႆ။ ပေႃးဝႃႈၸိူင်ႉၼၼ်ၵေႃႈ ၼႂ်းၵႃႈသြႃႇတိတ်ႉထိႁူၵ်းၵေႃႉၸိူဝ်းၼၼ်ႉၼႆႉ ၶဝ်ၵေႃႈမႃးလၢတ်ႈၼႄဝႃႇတၶဝ်ၵူႈမဵဝ်း။ ၼႂ်းၼၼ်ႉၵေႃႈ မၼ်းၵေႃႈပႃးၵေႃႈ ဢုတ်ႉသေႇတတိတ်ႉထိၼႆႉ သြႃႇမၢင်ၸိူဝ်းမႃးဝႃႈ ၸဝ်ႈႁေႃၶမ်း ဢၸႃႇတသၢတ်ႈႁဝ်း ႁႅမ်တၢႆဢူႈဝႃႈၼၼ်ၵေႃႈ မၼ်းမီးတၢင်းၽိတ်းႁင် ၵူၼ်းၼၼ်ႉၼႃႇ ပေႃးတၢႆၵေႃႈ ႁၢႆၼမ်ႉႁၢႆသၢႆးၵႂႃႇ ပဵၼ်လိၼ်ၼႆႉ ႁၢႆလႄႈ ႁၢႆၼမ်ႉႁၢႆသၢႆး မၼ်းမီးၸၢတ်ႈၼႃႈပၢၼ်လိုၼ်းႁင်ၶႃႈ။ မၼ်းယဝ်ႉၸၢတ်ႈၼႆႉၵေႃႈယဝ်ႉ ၸဝ်ႈႁဝ်းယူႇၵျေႃႇၵျေႃႇ ၵိၼ်ၵျေႃႇၵျေႃႇၶႃႈ ႁဵတ်းၼႆမႃးႁေႃးဝႃႈၼႃႇ။ ၸိူဝ်းၼႆႉ မၼ်းပဵၼ်ႁင်ၼႆ ပဵၼ်ဢုတ်ႉသေႇတတိတ်ႉထိၼႆႉ။ ဢုတ်ႉသေႇတတိတ်ႉထိၼႆႉ ႁတ်းၵေႃႈႁတ်းႁဵတ်း ႁတ်းၵေႃႈႁတ်းၶၢမ်ႇ တီႈၼၼ်ႈၼေႃႈ။ တူၵ်းငရၢႆးၼႆၵေႃႈ ၽႅဝ်ၵူၼ်းသၢႆးမၼ်းၸိူင်ႉၼၼ် ဝႃႈၸိူင်ႉၼႆဢႃႈ။ ၵူၺ်းၵႃႈဝႃႈ ၸိူဝ်းဢၼ်ပဵၼ်ဢုတ်ႉသေႇတတိတ်ႉထိ ဢၼ်ယုမ်ႇပုတ်းပုတ်းၶၢတ်ႇၶၢတ်ႇလူင်ၸိူင်ႉၼႆၼႆႉ ပေႃးဝႃႈၶဝ်လႆႈၺႃးသြႃႇသမႃးလီၼႆႉ မႃးႁဵတ်းၵၢၼ်တြႃးၼႆသမ်ႉ ၵူၼ်းၸိူဝ်းၼႆႉၼႆႉ ၸဵဝ်းလႆႈတြႃး လိူဝ်သေသတ်ႉထတတိတ်ႉထိ။ ၵွပ်ႈပိူဝ်ႈႁင် ၶဝ်တႅပ်းတတ်းၸႂ်ၶဝ်ၶၢတ်ႇ ပေႃးႁဵတ်းၼႆၵေႃႈ ႁဵတ်းႁူဝ်ပၢၵ်ႇတဵမ်၊ ပေႃးဢမ်ႇႁဵတ်းၼႆၵေႃႈ တိုၼ်းဝႃႈ ဢမ်ႇဝၢႆႇတူၺ်းႁေဢိတ်းၼၼ်ႉလႄႈ ၼမ်ႉၸႂ်ၶဝ်ၼႆႉ မၼ်းတႅပ်းတတ်းလႆႈၶၢတ်ႇၶၢတ်ႇ။ ဢၼ်ပဵၼ်ၸႂ်သတ်ႉထတတိတ်ႉထိၼၼ်ႉ ဢၼ်ၼၼ်ႉၼႆႉ ပဵၼ်ၸႂ်ယိုဝ်းယိုတ်း ယိုဝ်းယိုတ်း ၸိုဝ်ႈတႄႉႁိုဝ်ၼေႃႈ ဢမ်ႇၸိုဝ်ႈတႄႉႁိုဝ်ၼေႃႈၼႆ။ သတ်ႉထတတိတ်ႉထိၼႆႉ သမ်ႉၽူတ်ႇယၢပ်ႇ ၶျွတ်ႈယၢပ်ႇ။ ဢုတ်ႉသေႇတတိတ်ႉထိၼႆႉ ပေႃးဝႃႈလႆႈၺႃး ၶဝ်ယုမ်ႇမၼ်းၵေႃႈ ယုမ်ႇတင်းပိုၵ်း ႁဵတ်းၵေႃႈႁဵတ်းတႄႉတႄႉ။ ပေႃးမႃးၺႃးသြႃႇလီသမႃးလီ မႃးၺႃးၸိူင်ႉၼင်ႇၽြႃးပဵၼ်ၸဝ်ႈ မႃးၺႃး ပုၵ်ႉၵူဝ်ႇဢၼ်မေႃႁေႃးတြႃးသဵတ်ႈၸႃႇၼႆၵေႃႈ ၸိူဝ်းဢၼ်ပဵၼ်ဢုတ်ႉသေႇတတိတ်ႉထိၼႆႉတႄႉ ၸဵဝ်းလႆႈတြႃး ဝႃႈၸိူင်ႉၼႆဢႃႈ။ ပေႃးဢမ်ႇၺႃးသြႃႇၵေႃႈ ၵႂႃႇၺႃးသြႃႇၽိတ်းၼႆၵေႃႈ ပၵ်းၶိတ်းတူၵ်းဢပႄႇၵေႃႈထိုင်၊ ငရၢႆးၵေႃႈ ၽႅဝ်ၵူၼ်းသၢႆးၵူၼ်းထိုင်မၼ်းပုၼ်ႉၼေႃႈ။ ဢၼ်ၼႆႉပဵၼ် ဢုၵ်ႉသေႇတတိတ်ႉထိၼႆႉ ဝႃႇတမဵဝ်းၼႆႉၵေႃႈ ၼႂ်းၵမ်ႇၽႃႇယၢမ်းတေႃႈလဵဝ်ၵေႃႈ တိုၵ်ႉမီးၼႃႇ ၼေႃႈ။ မၢင်ၸိူဝ်းၼႆႉ ဢမ်ႇဢဝ်ဝႃႇတႁင်းၼေႃႈ၊ မၼ်းပဵၼ်ၼႂ်းဢုၵ်ႉသေႇတတိတ်ႉထိၼႆႉ ဢမ်ႇယုမ်ႇၵၢမ်ႇ ဢမ်ႇမီး၊ ၵုသူဝ်ႇဢၵုသူဝ်ႇ ဢမ်ႇမီး၊ ၵုင်ႇၵျေးၸူးဢူႈမႄႈ ဢမ်ႇမီး ဝႃႈၸိူင်ႉၼႆၼၼ်ႉ။ ဢၼ်ၼႆႉပဵၼ် ဢုၵ်ႉသေႇတတိတ်ႉထိဢႃႈ။ ၵွပ်ႈပိူဝ်ႈ သြႃႇတိတ်ႉထိလူင်ၸိူဝ်းၼၼ်ႉ ႁေႃးတြႃးပၼ် ဢၸႃႇတသၢတ်ႈဝႃႈ မၼ်းဢမ်ႇမီးၽွၼ်းလီၽွၼ်းႁၢႆႉသင်၊ ဢမ်ႇမီးၵျေးၸူးဢူႈ ဢမ်ႇမီးၵျေးၸူးမႄႈသင်၊ ဢဝ်တၢႆဢူႈမႄႈၵေႃႈ ဢမ်ႇပဵၼ်သင်၊ ယဝ်ႉၵႃႈၸၢတ်ႈၼႆႉ ၶၢတ်ႇၸၢတ်ႈၼႆႉၵေႃႈယဝ်ႉ မၼ်းဢမ်ႇမီးသင်လႄႈ ဢၼ်သိုပ်ႇမၼ်းၼႆႉ ႁေႃးၸိူင်ႉၼႆလႄႈ ၽြႃးပဵၼ်ၸဝ်ႈၵေႃႈ ၶိုၼ်းႁေႃးတြႃး လွင်ႈလူၺ်ႈ ဢူႈဝႃႈၼၼ်ႉ မီးၵျေးၸူး၊ မႄႈဝႃႈၼၼ်ႉ မီးၵျေးၸူး၊ သြႃႇသမႃးဝႃႈၼၼ်ႉ မီးၵျေးၸူး၊ ပေႃးလုမ်းလႃးၼႆႉ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈ ၶိုၼ်းႁေႃးပၼ်ဢၼ်ၼႆႉ။ ၸင်ႇဝႃႈ ဝႃႇတ ဢုၵ်ႉသေႇတတိတ်ႉထိၼႆႉၼႆႉ ႁဝ်းတေလႆႈတွင်းဝႆႉဝႃႈ မၼ်းပဵၼ်ဝႃႇတ ဢၼ်ယုမ်ႇပုတ်းယုမ်ႇၶၢတ်ႇၼၼ်ႉၼႃႇ ၼေႃႈ၊ ဝႃႈမၼ်းဢမ်ႇမီးၵၢမ်ႇသင် ဢမ်ႇမီးဢၵုသူဝ်ႇသင် ဢမ်ႇမီးၵုသူဝ်ႇသင်၊ ပေႃးတၢႆႁေ ၸၢတ်ႈၼႆႉၵေႃႈ မၼ်းဢမ်ႇမီးသင်ယဝ်ႉၼႆ။ ဢၼ်ၼႆႉပဵၼ် ဢုၵ်ႉသေႇတတိတ်ႉထိၼႆႉ ပဵၼ်ဝႃႇတၽိတ်း။ တီႈတႄႉမၼ်း ၽဝ ၸၢတ်ႈပၢၼ်သတ်ႉတဝႃႇဝႃႈၼႆႉ ၸူဝ်ႈၵႃႈ ပႆႇပဵၼ်ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼၼ်ႉ ပေႃးၼႆၸိုင် ၽဝၼႆႉ မၼ်းတိုၵ်ႉသိုပ်ႇထႅင်ႈယူႇတိၵ်းတိၵ်းဢႃႈ။ ဢၼ်ၵပ်းၵၢႆႇလူၺ်ႈ ၽဝသိုပ်ႇၵၼ်ၼႆႉ ၼႆႉၵေႃႈ သမ်ႉတေမႃးထႅင်ႈ တိတ်ႉထိထႅင်ႈဢၼ်ၼိုင်ႈ။ ဢၼ်ၼႆႉပဵၼ် သတ်ႉသတတိတ်ႉထိၼႆႉ ၼႃႇ။ သတ်ႉသတတိတ်ႉထိၼႆႉ ၼႆႉမၼ်းပဵၼ်ဝႃႇတ ဢၼ်ယုမ်ႇဝႃႈ ၸၢတ်ႈၼႃႈပၢၼ်လိုၼ်းၼၼ်ႉမီးဢေႃႈ၊ ၸၢတ်ႈၵွၼ်ႇဝၼ်းလင်ၵေႃႈမီးဢေႃႈ၊ ၸၢတ်ႈၼႃႈပၢၼ်လိုၼ်းၵေႃႈမီးဢေႃႈ ၼႆ ၼႆႉမၼ်းပဵၼ်သတ်ႉသတတိတ်ႉထိဢႃႈ။ လွင်ႈသတ်ႉသတတိတ်ႉထိၼႆႉ သမ်ႉပဵၼ်ၸိူင်ႉႁိုဝ်ၼႆ ဢေႃႈ ပေႃးဝႃႈၵဝ်ႁဵတ်းဝႆႉ ၸၢတ်ႈၼႆႉလွင်ႈလီၼႆ ၸၢတ်ႈၼႃႈမႃး ၽွၼ်းလီၼႆႉၵေႃႈ တေပဵၼ်ၵဝ် တေလႆႈၸမ်ပူၺ်ၼႆ ဢၼ်ၼႆႉ ဢၼ်ယုမ်ႇဝႆႉၸိူင်ႉၼႆၼႆႉ ပဵၼ်သတ်ႉသတတိတ်ႉထိ။ ၵမ်ႈၼမ်ၼႂ်းၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉ ၼေႃႈ မွၵ်ႈ 90 ပႃႇသႅၼ်ႉပၢႆၼႆႉ ႁူဝ်ပၢၵ်ႇ 90 လိူဝ်ၼႆႉၼႆႉ မၼ်းပဵၼ်သတ်ႉသတတိတ်ႉထိ သတ်ႉသတတိတ်ႉထိၼႆႉ ယုမ်ႇဝႃႈ ပေႃးၵဝ်ႁဵတ်းၵၢၼ်တၢင်းလီၼႆႉ ၸၢတ်ႈၼႃႈပၢၼ်လိုၼ်းမႃး ၵဝ်တေလႆႈၶၢမ်ႇ ၸၢတ်ႈၼႆႉပေႃးႁဵတ်း ၸၢတ်ႈၼႆႉၵဝ်ႁဵတ်းဢၼ်လီၼႆႉ ၸၢတ်ႈၼႃႈမႃးၵေႃႈတေလႆႈလီ ပေႃးၸၢတ်ႈၼႆႉၵဝ်ႁဵတ်းလွင်ႈဢမ်ႇလီၵေႃႈ ၸၢတ်ႈၼႃႈမႃးလွင်ႈဢမ်ႇလီၼၼ်ႉ တေမႃးပေႃႉႁူဝ်ၵဝ်ၼႆ ဢၼ်ၼႆႉၼႆႉ ယုမ်ႇလွင်ႈဝႃႈ မီးၸၢတ်ႈၼႃႈပၢၼ်လိုၼ်းၼႆႉ ဢၼ်ၼႆႉပဵၼ်သတ်ႉသတတိတ်ႉထိၼႆႉ။ သတ်ႉသတတိတ်ႉထိၼႆႉ မၼ်းသမ်ႉယုမ်ႇဝႆႉၸိူင်ႉႁိုဝ်ၼႆ မၼ်းသမ်ႉယုမ်ႇဝႃႈ ဢၼ် မိူၼ်ၼင်ႇဝႃႈ တူဝ်ႁဝ်းၼႆႉ ဢၼ်မေႃလူႉမေႃတၢႆမေႃလႅဝ်ၼႆႉ ၼေႃႈ ၶၼ်ႇထႃႇႁဝ်းၼႆႉ ဢၼ်မေႃလူႉမေႃလႅဝ်ၼႆႉ ႁဝ်းဝႃႈ ယုၵ်ႉၼၢမ်ႇသွင်ပႃးႁဝ်းၼႆႉ ဢၼ်မေႃလူႉမေႃလႅဝ် ၵွႆႁၢႆလႅဝ်ၽႅဝ်ၼႆႉ မၼ်းပဵၼ်ယုၵ်ႉတြႃးၵူၺ်းၼႆ သတ်ႉသတတိတ်ႉထိၼႆႉ မၼ်းဢဝ်ၸိူင်ႉၼႆ။ ၼၢမ်ႇတြႃး ဢၼ်ပဵၼ်ၸႂ်ဢွၼ်ႇၼႆႉတႄႉ မၼ်းမေႃတၢႆႁႂ်ႈပွၵ်ႈ မေႃၶၢတ်ႇႁႂ်ႈပွၵ်ႈၼႆ ဢၼ်ၼႆႉပဵၼ်သတ်ႉသတတိတ်ႉထိၼႆႉ ယုမ်ႇၸိူင်ႉၼႆ။ ၼႂ်းပုတ်ႉထၽႃႇသႃႇႁဝ်း ၵမ်ႈၼမ်ၵေႃႈ ႁမ်ႉပဵၼ်ဢၼ်ၼႆႉဢႃႈ ယုမ်ႇၸိူင်ႉၼႆဢႃႈ။ တူၺ်းလႄႈ ၼႂ်းၸၢဝ်းၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇ ပေႃးဝႃႈၵူၼ်းတၢႆၵႂႃႇၼိုင်ႈၵေႃႉ ပေႃးၼႆၸိုင် ၶဝ်ဝႃႈၸိူင်ႉႁိုဝ် ၸႂ်မၼ်းဢွၵ်ႇၵႂႃႇ ၸႂ်သဵင်ႈၵႂႃႇယဝ်ႉ ၼေႃႈ မၼ်းလၢႆႈၸၢတ်ႈၵႂႃႇယဝ်ႉ ၼႆဝႃႈၸိူင်ႉၼႆ။ ဢၼ်ၼႆႉမၼ်းပဵၼ်ၶေႃႈၵႂၢမ်း သတ်ႉသတတိတ်ႉထိ ပွင်ႇဝႃႈ ၸႂ်ဢၼ်ႁွင်ႉဝႃႈ ဝိၺိၺ်ႇၼၼ်ႉ မၼ်းတၢႆ ဝႃႈၸိူင်ႉၼႆ။ သတ်ႉသတတိတ်ႉထိၼႆႉ မၼ်းတေဝႃႈ တူဝ်ၼႆႉၵေႃႈ တၢႆ၊ ၸႂ်ၼႆႉဢမ်ႇတၢႆ၊ ၸႂ်ဝိၺိၺ်ႇၼႆႉတႄႉ မၼ်းတၢႆ။ မၼ်းမိူၼ်ၸိူင်ႉငူးလွၵ်ႈၶၢပ်ႇဢေႃႈ၊ ၶၢပ်ႇၼႆႉတႄႉ ဝႆႉဝႆႉ တူဝ်ၼႆႉၶိုၼ်းဢွၵ်ႇၵႂႃႇ ၼေႃႈ။ မိူၼ်ယႂ်းလွၵ်ႈၶၢပ်ႇဢေႃႈ၊ ၶၢပ်ႇၼႆႉဝႆႉဝႆႉ တူဝ်ဢွၵ်ႇၵႂႃႇ။ မိူၼ်မႅင်းသၢပ်ႇလွၵ်ႈၶၢပ်ႇဢေႃႈ၊ ၶၢပ်ႇၼႆႉဝႆႉဝႆႉ တူဝ်ၼႆႉဢွၵ်ႇၵႂႃႇၼႆ။ ဢၼ်ၼႆႉပဵၼ်ဝႃႇတ သတ်ႉသတတိတ်ႉထိၼႆႉ ၶဝ်ယုမ်ႇယမ်ထိုဝ်ဝႆႉ ယုမ်ႇဝႆႉဝႃႈ ဢၼ်ၸၢင်ႈလူႉလႅဝ်ၼႆႉ မၼ်းပဵၼ်တူဝ်ၵူၺ်း။ ၸႂ်ဢၼ်ဝႃႈဝိၺိၺ်ႇၼၼ်ႉတႄႉ မၼ်းဢွၵ်ႇၵႂႃႇ ဢွၵ်ႇၶွၵ်ႇၼႆႉၵႂႃႇၼႆ။ ဢၼ်ၼႆႉပဵၼ်သတ်ႉသတတိတ်ႉထိ။ ပေႃးဢဝ်တၢင်းယုမ်ႇယမ် သမ်ႇမႃႇတိတ်ႉထိ ပုတ်ႉထၽႃႇသႃႇဝႃႈၼႆ ဝိၺိၺ်ႇဢၼ်ဝႃႈၼၼ်ႉ မၼ်းဢမ်ႇမီး ၼေႃႈ။ ဝိၺိၺ်ႇဢၼ်ဝႃႈၼၼ်ႉ ပေႃးဢဝ်ပုတ်ႉထၽႃႇသႃႇဝႃႈၼႆ မၼ်းဢမ်ႇမီး။ သတ်ႉသတတိတ်ႉထိၼႆႉ ၶဝ်တေဝႃႈ ဝိၺိၺ်ႇၼႆႉ မၼ်းတေၵႂႃႇယူႇၼိူဝ်ၵၢင်ႁၢဝ် ၵႂႃႇယူႇတၢင်ႇတီႈတၢင်ႇတၢင်း ႁႂ်ႈမိၼ်ၵႂႃႇတၢင်း မိၼ်ၵႂႃႇတၢင်း။ ယဝ်ႉၵေႃႈ မၼ်းတေၵႂႃႇၶဝ်ႈၼႂ်းသၼ်ႇထေႇထႅင်ႈဢၼ်ၼိုင်ႈၼႆ ဢၼ်ၼႆႉပဵၼ် သတ်ႉသတတိတ်ႉထိၼႆႉ ယုမ်ႇၽိတ်းဝႆႉၸိူင်ႉၼႆ။ ပေႃးဢဝ် ထေႇရဝႃႇတဝႃႈ ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇ ဢၼ်ၽြႃးပဵၼ်ၸဝ်ႈႁေႃးၼႆႉလႄႈ ဝိၺိၺ်ႇဢၼ်ပဵၼ်ၸႂ်ၼႆႉၵေႃႈ မၼ်ႈၵိုမ်း၊ ဝိၺိၺ်ႇမႃးၼၼ်ႉမီး ၽဝၼၼ်ႉ သုတိပတိသၼ်ႇထေႇ ၼေႃႈ ပေႃးဢဝ် ၸႂ်ဝိထိ ဝိထိမုတ်ႉဝႃႈ ပေႃးပဵၼ်သုတိ ၸႂ်ၼႆႉၶၢတ်ႇၵႂႃႇၵႃႈၼႆႉၵေႃႈ ပတိသၼ်ႇထေႇၼႆႉ ၵႂႃႇတႄႇၵမ်းလဵဝ် ၼႂ်းဝူင်ႈၵၢင်ၼႆႉ မၼ်းမီးဝိၺိၺ်ႇ။ ၽဝၼိၵၼ်ႇတိၼႆႉ ၼႂ်းဝူင်ႈၵၢင်ၼႆႉ ပေႃးဢဝ်ပုတ်ႉထၽႃႇသႃႇဝႃႈ တၢင်းႁၼ်ထိုင်ၽြႃးပဵၼ်ၸဝ်ႈဝႃႈၼႆႉ ၼႂ်းဝူင်ႈၵၢင်ၼႆႉ မၼ်းမီးဝိၺိၺ်ႇ။ သတ်ႉသတတိတ်ႉထိၼႆႉ မၼ်းတေယုမ်ႇဝႃႈၸိူင်ႉႁိုဝ် ဢၼ်တၢႆၵႂႃႇၼႆႉ ပဵၼ်တူဝ်ၵူၺ်း မၼ်းတၢႆၵႂႃႇ၊ ၸႂ်ၼႆႉတႄႉ မၼ်းဢွၵ်ႇၵႂႃႇ ၼႆ ၵမ်ႈၽွင်ႈဝႃႈ ထၢတ်ႈၸႂ်ၼႆႉ မၼ်းဢွၵ်ႇၵႂႃႇ မၼ်းၶိုၼ်းၵႂႃႇႁႃတီႈတင်ႈထႅင်ႈၼႆ။ ဢၼ်ၼႆႉ ပဵၼ်တၢင်းဢဝ်သတ်ႉသတတိတ်ႉထိ။ ပုတ်ႉထၽႃႇသႃႇႁဝ်းၵမ်ႈၼမ် ပီႈၼွင်ႉတႆးႁဝ်းၵမ်ႈၼမ်ၼႆၵေႃႈ မၼ်းၵေႃႈၶဝ်ႈပႃးၼႂ်းသတ်ႉသတတိတ်ႉထိၼႆႉ။ ပေႃးႁဵတ်းလွင်ႈလီ ႁဝ်းတေလႆႈၸမ်လွင်ႈလီ၊ ပေႃးႁဵတ်းလွင်ႈႁၢႆႉ ႁဝ်းတေလႆႈၵႂႃႇၸမ်ၸၢတ်ႈႁၢႆႉ။ ၸၢတ်ႈၼႃႈပၢၼ်လိုၼ်းၼၼ်ႉမီးၼႆ။ သတ်ႉသတတိတ်ႉထိၼႆႉ မၼ်းယုမ်ႇဝႃႈၸၢတ်ႈၼႃႈမီး။ ဢုတ်ႉသေႇတတိတ်ႉထိၼၼ်ႉတႄႉ ဝႃႈမၼ်းမီးၸၢတ်ႈၼႃႈပၢၼ်လိုၼ်း ယဝ်ႉၸၢတ်ႈၼႆႉ ၶၢတ်ႇၸၢတ်ႈၼႆႉ ဢၼ်ၼႆႉပဵၼ်ဢုတ်ႉသေႇတတိတ်ႉထိ။ သတ်ႉသတတိတ်ႉထိၼႆႉ သမ်ႉဝႃႈၸၢတ်ႈၼႃႈၼႆႉမီး ဝိၺိၺ်ႇၼႆႉ မၼ်းႁဵင်ၵႂႃႇတင်ႈထႅင်ႈၸၢတ်ႈၼႃႈ ဝိၺိၺ်ႇၶွၼ်ငဝ်း ဢၼ်ဝႃႈၸိူင်ႉၼၼ်။ ပေႃးဢဝ်ဝႃႇတ ထေႇရဝႃႇတဝႃႈ ဝိၺိၺ်ႇၶွၼ်ငဝ်းၼႆႉ ၽြႃးပဵၼ်ၸဝ်ႈဢမ်ႇႁပ်ႉၶႃႈ။ မၢင်ၸိူဝ်းသမ်ႉတေဝႃႈ ၵူၼ်းၵေႃႉၼႆႉ မၼ်းတၢႆၶိုၼ်းၵႂႃႇၵိူတ်ႇပဵၼ်လုၵ်ႈဢွၼ်ႇႁိူၼ်းၵေႃႉၼၼ်ႉၼႃႇ မၼ်းတွင်းၸၢတ်ႈမၼ်းၼႃႇ မီးဢိူဝ်ႈ။ ၵမ်ႈၽွင်ႈတေဝႃႈၸိူင်ႉၼႆ ဢၼ်တွင်းၸၢတ်ႈၼၼ်ႉ မၼ်းၸိုဝ်ႈဝႃႈဝိၺိၺ်ႇမၼ်းၵႂႃႇတႄႇ။ ဢၼ်တွင်းၸၢတ်ႈၼၼ်ႉၼႆႉ ပေႃးဢဝ်ၼႂ်းၵႂၢမ်းပုတ်ႉထၽႃႇသႃႇဝႃႈ ဢၼ်ၼၼ်ႉႁွင်ႉဝႃႈ ၸႃႇတိသရၺၢၼ်ႇ ဝႃႈၸိူင်ႉၼႆ။ ၸႃႇတိသရၺၢၼ်ႇၼႃႇ ၸႃႇတိသရၺၢၼ်ႇၼၼ်ႉ ၵူၼ်းႁဝ်းမၢင်ၵေႃႉ မၼ်းတေတွင်းလႆႈ ၼိုင်ႈၸၢတ်ႈ သွင်ၸၢတ်ႈ သၢမ်ၸၢတ်ႈ တေႃႇထိုင်ၸဵတ်းၸၢတ်ႈ ၸိူဝ်းၼႆႉ တွင်းလႆႈ ၸၢတ်ႈၵွၼ်ႇဝၼ်းလင်။ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼႆႉ မၢင်ၵေႃႉတေလၢတ်ႈလႆႈ ၵဝ်ပဵၼ်ၵေႃႉၼၼ်ႉၵေႃႉၼႆႉ ႁိူၼ်းၵဝ်မီးၵႃႈၼႆႉ လၢတ်ႈလႆႈမၢၼ်ႇမႅၼ်ႈမူတ်းဢေႃႈ။ ဢၼ်ၼႆႉ မၼ်းၸိုဝ်ႈဝႃႈ ဝိၺိၺ်ႇၶၢႆႉလႅၵ်ႈလၢႆႈၵႂႃႇ။ ၼႆႉ ပေႃးႁဝ်းသပ်းလႅင်းမႃး လွင်ႈလူၺ်ႈ ပတိၸ်ႉၸသမုပ်ႉပၢတ်ႈၼႆႉ ႁဝ်းတေပွင်ႇၸႂ်လိူဝ်မႃးသေၼႆႉ လွင်ႈဝႃႈ ဝိၺိၺ်ႇဢၼ်ဝႃႈၼၼ်ႉမီး၊ ၸႂ်ဢၼ်ဝႃႈၼၼ်ႉ မၼ်းပဵၼ်ၵႃႈၼႆႉ မၼ်းလူႉၵႂႃႇ၊ မၼ်းပဵၼ်ၵႃႈၼႆႉ မၼ်းလူႉၵႂႃႇ။ ၸႂ်ဢၼ်ပဵၼ်မႃးတီႈတႃႁၼ် ၸႂ်ႁၼ်ၼႆၵေႃႈ ႁၼ်ယဝ်ႉၵေႃႈ မၼ်းၵေႃႈလူႉၵႂႃႇ။ ၼေႃႈ မိူၼ်ၼင်ႇႁဝ်းတူၺ်းတီႈလဵဝ် ႁဝ်းႁၼ်ဢႃႈ ႁဝ်းလပ်းတႃၵႂႃႇ ႁဝ်းဢမ်ႇႁၼ်ဢဝ်ၼႆ ၸႂ်ဢၼ်ႁၼ်ၼၼ်ႉ မၼ်းလူႉၵႂႃႇ ၼေႃႈ။ ႁဝ်းငိၼ်းဝႆႉ သဵင်သေၸိူဝ်ႉသေမဵဝ်းၼႆ ႁဝ်းဢိုတ်းႁူႁဝ်းပႅတ်ႈၼႆၵေႃႈ သဵင်ၼၼ်ႉ ႁဝ်းဢမ်ႇငိၼ်းဢဝ်၊ သဵင်ငိၼ်း ၸႂ်ငိၼ်းၼၼ်ႉ မၼ်းႁၢႆၵႂႃႇယဝ်ႉ။ ႁဝ်းငိၼ်းဢၢႆသဵဝ်ႈ ဢီႈမဵဝ်းမဵဝ်း ပဵၼ်မႃးၸႂ်ၼူမ် ႁဝ်းဢိုတ်းပႅတ်ႈၶူႈလင်ႁဝ်းၼႆၵေႃႈ ၸႂ်ဢၼ်ၼူမ်ၼၼ်ႉ ႁၢႆၵႂႃႇယဝ်ႉ ဢမ်ႇမီးဢႃႈ။ ၸႂ်ၼႆႉ မၼ်းၵိုမ်း ႁဝ်းၵိၼ် ႁဝ်းယႅမ်ႉ သေၸိူဝ်ႉသေမဵဝ်း ႁဝ်းထူမ်ႇပႅတ်ႈ ၶၢႆးပႅတ်ႈၼႆၵေႃႈ ဢရသႃႇဢၼ်ႁူႉၸႂ်လႅမ်ႉၼၼ်ႉ ဢမ်ႇမီးဢႃႈ။ တူဝ်ႁဝ်း မၼ်းၶူမ်းဢႃႈ ႁဝ်းႁူႉဝႃႈပဵၼ်ၸႂ်ၶူမ်းဢႃႈ။ ႁဝ်းယၢႆႉပၼ် တိူၼ်ႇပၼ်ႁေ ၼႆၵေႃႈ ဢၼ်ၶူမ်းၼၼ်ႉႁၢႆၵႂႃႇၼႆ ၸႂ်ၶူမ်းၵေႃႈႁၢႆဢႃႈ။ တႄႇဝႃႈ ဝိၺိၺ်ႇဢၼ်ဝႃႈၼၼ်ႉ သိတ်ႉတၶၼၵူၺ်းၼႃႇ ၼေႃႈ၊ မၼ်းပဵၼ်ၼိုင်ႈၵႅပ်ႉႁေႁၢႆၵႂႃႇ။ ဢုပႃႇထိပိၼ်ႇ ဢုပႃႇထိပိၼ်ႇၼႆၵေႃႈ ၼေႃႈ ပဵၼ်ႁေတင်ႈႁေႁၢႆၵႂႃႇၼႆ ၸူဝ်ႈၵႅပ်ႉဢွၼ်ႇၵမ်းၵူၺ်းၼႆ။ ၸႂ်ၼႆႉ မၼ်းၶၢတ်ႇပုတ်းၶၢတ်ႇပုတ်းၵႂႃႇၼႆ။ ၼႆႉ ပုတ်ႉထၽႃႇသႃႇၼႆႉ တေလႆႈပွင်ႇဝႃႈ ၸႂ်ၼႆႉၵေႃႈ မၼ်းမၼ်ႈၵိုမ်း မၼ်းၵေႃႈပဵၼ်လူႉလႅဝ် လူႉလႅဝ် လူႉလႅဝ် လႅၵ်ႈလၢႆႈၵႂႃႇတိၵ်းတိၵ်းၼႆ။ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႃႇ။ ၸႂ်ႁဝ်းၵေႃႈလူႉလႅဝ်။ သတ်ႉသတတိတ်ႉထိၼႆႉ သမ်ႉပွင်ႇဝႃႈၸိူင်ႉႁိုဝ်၊ ၸႂ်ၼႆႉတႄႉ ဢမ်ႇၶၢတ်ႇႁေပွၵ်ႈ ၼေႃႈ။ တၢင်းသမ်ႇသရႃႇၼႆႉ ၸႂ်ၼႆႉတႄႉ သိုပ်ႇၵၼ်တိၵ်းတိၵ်းဢေႃႈ၊ မႃးပဵၼ်ၵူၼ်းၼႆႉ မႃးပဵၼ်ၽီ ၵေႃႈပဵၼ်ဝူဝ်း ပဵၼ်ၵႂၢႆး ပဵၼ်ၸႂ်သဵၼ်ႈၼႆႉတိၵ်းတိၵ်းၼႆ။ ဢၼ်ၼႆႉပဵၼ် သတ်ႉသတတိတ်ႉထိၼႆႉ ဢဝ်ဝႆႉ ဢဝ်ၽိတ်းဝႆႉၸိူင်ႉၼႆ။ ၽြႃးပဵၼ်ၸဝ်ႈတႄႉ မၼ်းၵႄႈဝႃႈ ၵႅၼ်ႇၸဝ်ႈၵႄႈဝႃႈ ၸႂ်ၼႆႉ မၼ်းၶၢတ်ႇ မၼ်းၵႂႃႇ မၼ်းၸိုဝ်ႈဝိၺိၺ်ႇၼႆၵႂႃႇၸိူင်ႉၼၼ်။ မၼ်းၶၢတ်ႇႁေ မၼ်းၶိုၼ်းၵႂႃႇ ဢဝ်ဢဵၼ်ႁႅင်းၵၢမ်ႇႁေလႄႈ မၼ်းၵႂႃႇတႄႇတင်ႈထႅင်ႈ။ ၽြႃးပဵၼ်ၸဝ်ႈတႄႉ ႁေႃးၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းၵႃႈ ဝႃႇတသၢမ်ပိူင်ၼႆႉ သၵ်ႉၵႃႇယတိတ်ႉထိၼၼ်ႉ တေဢဝ်ရုပ်ႈၼၢမ်ႇၼႆႉ ဝႃႈပဵၼ်တူဝ်ၵဝ် မႃးၶိင်းၼႃႈယိင်းၸၢႆး ဝႃႈပဵၼ်တူဝ်ၵဝ်ၶွင်ၵဝ် ၼႆႉပဵၼ်သၵ်ႉၵႃႇယတိတ်ႉထိ။ ဢုတ်ႉသေႇတတိတ်ႉထိၼၼ်ႉ သမ်ႉဝႃႈ မၼ်းမီးၸၢတ်ႈၼႃႈပၢၼ်လိုၼ်းႁၼ် မၼ်းမီးၵုသူဝ်ႇဢၵုသူဝ်ႇၵၢမ်ႇႁင် ၶႂ်ႈႁဵတ်းႁၢႆႉၵေႃႈ ဢမ်ႇပႆႇႁၢင်ႈ ပေႃးတၢႆၸၢတ်ႈၼႆႉၵေႃႈ ၶၢတ်ႇဢဝ် ပုတ်းဢဝ် ဢမ်ႇမီးသင်ထႅင်ႈဢဝ် ဢၼ်ၼႆႉပဵၼ်ဢုတ်ႉသေႇတတိတ်ႉထိ။ သတ်ႉသတတိတ်ႉထိၼႆႉ သမ်ႉဝႃႈ ၸႂ်ဝိၺိၺ်ႇၼႆႉတႄႉ မၼ်းၶၢတ်ႇႁေပွၵ်ႈ ဢၼ်လူႉၼႆႉပဵၼ်တူဝ်ၵူၺ်း။ ပဵၼ်ၵဝ် ၸႂ်ၵဝ်ၼႆႉ ၶိုၼ်းၵႂႃႇတႄႇတႅင်ႈထႅင်ႈ။ ပေႃးဝႃႈမႂ်ႇဢၼ်ၼႆႉၼႆ ပဵၼ်သတ်ႉသတတိတ်ႉထိ။ ဢၼ်တႃႇတေလႆႈတြႃးၼႆႉ ဢၼ်ၶျွတ်ႈယၢပ်ႇၼႆႉ မၼ်းပဵၼ်သတ်ႉသတတိတ်ႉထိၼႆႉ။ ဢုသေႇတတိတ်ႉထိၼၼ်ႉတႄႉ ပေႃးလႆႈမႃးထွမ်ႇငိၼ်းထုၵ်ႇၸႂ်ၼႆၵေႃႈ ၶဝ်မၢင်တႄႉ သြႃႇသမႃးဝႃႈ ၼင်ႈလႄႈ ၼင်ႈယၢၵ်ႈႁိုင် ယႃႇပေၼိုင်လႄႈ မၼ်းပဵၼ် ဢမ်ႇၸႂ်ႈတူဝ်ၵဝ် ပဵၼ်ယုၵ်ႈၼၢမ်ႇ ပဵၼ်လူႉလူႉၵူၺ်းၼႆ ၸႂ်ႈတႄႉၼႆၵေႃႈ ၶဝ်ၵေႃႈမၢင်တႄႉၼႆ။ ဢုသေႇတတိတ်ႉထိၼႆႉ ၸဵဝ်းလႆႈတြႃး။ သတ်ႉသတတိတ်ႉထိၼႆႉတႄႉ ဢၼ်ပေႃးဝႃႈ ၵွပ်ႈပိူဝ်ႈဝႃႈ ႁဝ်းႁဵတ်းဝႆႉ ၵုသူဝ်ႇႁဝ်းၸိူဝ်းၼၼ်ႉ ၼေႃႈ ၵဝ်တေလႆႈၶၢမ်ႇ ၵဝ်တေလႆႈၸၢမ်ႇၼႆ ၵဝ်ၵေႃႈမႃးၶဝ်ႈလေႃးႁေ သမ်ႉယုမ်ႇဝႃႈ မၼ်းမီးဝိၺိၺ်ႇႁေ ၸႂ်ၼႆႉတႄႉ မၼ်းၶၢတ်ႇႁေပွၵ်ႈၼႆၼႆႉ ဢၼ်ၼႆႉမၼ်းပဵၼ်တၢင်းႁၼ်ၽိတ်းဝႆႉ။ ၵွပ်ႈၼႆလႄႈ ပေႃးဝႃႈႁဝ်း ႁူႉပွင်ႇသၽေႃး ပဵၼ်ပဵၼ်လူႉလူႉၼႆတႄႉ ဢၼ်ၼႆႉ တိတ်ႉထိၸိူဝ်းၼႆႉ မၼ်းတေပုတ်းၶၢတ်ႇၵႂႃႇ။ ႁဵတ်းႁိုဝ်လႄႈဝႃႈၼၼ်ၼႆႉ ပဵၼ်လူႉ ဢၼ်ၼၼ်ႉၼႆႉ ဢၼိၵ်ႉၸၼႆႉ ၼေႃႈ မၼ်းပဵၼ်မႃးႁေ မၼ်းၵိုမ်းလႄႈ ၶိုၼ်းလူႉၵႂႃႇၼၼ်ႉၼႃႇ ၼေႃႈ။ မၼ်းပဵၼ်မႃးႁေ မၼ်းၵိုမ်းႁေ သမ်ႉၶိုၼ်းလူႉၵႂႃႇ လႅဝ်ၵႂႃႇ လႅၵ်ႈလၢႆႈၵႂႃႇၼႆႉ။ ပေႃးႁူႉၸၵ်းသၽေႃးပဵၼ်လူႉ ဢၼ်ၼႂ်းတူဝ်ႁဝ်း ၸဵမ်ၶၼိၵၼိၵ်ႉၸ ၶၼိၵမရၼ ပဵၼ်လူႉဢွၼ်ႇ ပဵၼ်လူႉဢိတ်းၸိူဝ်းၼႆႉ ပေႃးႁူႉဝႃႈ ဢေႃႈ ဢၼ်ၼႆႉမၼ်းၵိုမ်းတႄႉၼေႃႈ၊ ၸႂ်ၵၼ်ၼႆႉၵေႃႈ ၼိုင်ႈၵမ်းပဵၼ်ၼိုင်ႈမဵဝ်းတႄႉၼေႃႈ၊ ဢၼ်ၼႆႉႁၢႆၵႂႃႇ ၸႂ်ၼၼ်ႉႁၢႆၵႂႃႇ ၸႂ်ၼႆႉပဵၼ်မႃး ဝေႇတၼႃႇဢွၼ်ႇၼႆႉႁၢႆၵႂႃႇ ဝေႇတၼႃႇမႂ်ႇၼႆႉၶိုၼ်းပဵၼ်မႃး၊ ႁဝ်းႁူႉဝႃႈ လွင်ႈဢၼ်မၼ်းပဵၼ်ယူႇ လူႉယူႇ လႅၵ်ႈယူႇ လၢႆႈယူႇၼႆႉၼႆႉ ဢၼ်ၼႆႉမၼ်းတႅပ်းၶၢတ်ႇပၼ်လႆႈ တိတ်ႉထိၸိူဝ်းၼႆႉယဝ်ႉ ၼေႃႈ။ ပေႃးႁူႉၸၵ်းဝႃႈ လွင်ႈပဵၼ်ၼႆႉ မၼ်းပဵၼ်မႃးၼႆႉ ဢၼ်ၼႆႉ ၼေႃႈ ပဵၼ်မႃးယဝ်ႉ သမ်ႉၶိုၼ်းလူႉၵႂႃႇၼႆ ပွင်ႇဝႃႈ ႁဝ်းႁူႉၸၵ်းဢၼ်လူႉမၼ်းၼႆႉ မၼ်းပွင်ႇဝႃႈ ၼေႃႈ ႁဝ်းႁူႉၸၵ်းဢၼ်ပဵၼ်မႃးယဝ်ႉႁေ သမ်ႉၶိုၼ်းလူႉၵႂႃႇ ပဵၼ်မႃးယဝ်ႉ ၶိုၼ်းလူႉၵႂႃႇၼႆ ပွင်ႇဝႃႈ ႁဝ်းတႅပ်းၶၢတ်ႇလႆႈ သတ်ႉသတတိတ်ႉထိ။ မၼ်းလူႉၵႂႃႇၵေႃႈ သမ်ႉတေၶိုၼ်းပဵၼ်မႃး ဢၼ်မႂ်ႇၶိုၼ်းပဵၼ်မႃးၸႃးထႅင်ႈ ၼေႃႈ။ ၶူမ်းၼႆႉ မၼ်းယဝ်ႉဢမ်ႇၵႃး ၶူမ်းဢဝ် သမ်ႉၶိုၼ်းၶူမ်းထႅင်ႈ ၶူမ်းဢဝ်ၵႅၼ်ႇၵႂႃႇၼႆ မၼ်းၶိုၼ်း ဢၼ်ၶူမ်းၼၼ်ႉလူႉၵႂႃႇႁေ ၼေႃႈ ၶိုၼ်းပဵၼ်ၼႃႇ ၶိုၼ်းႁူႉမႃး မၼ်းၶိုၼ်းပဵၼ်မႃးထႅင်ႈၼႃႇ။ ဢၼ်ႁူႉၸၵ်းဝႃႈ ဢၼ်ပဵၼ်ၼႆႉ မၼ်းပွင်ႇဝႃႈ ဢေႃႈ မၼ်းၶၢတ်ႇၵႂႃႇလူင်ၼႆႉ လူႉၵႂႃႇယဝ်ႉ မၼ်းၶိုၼ်းမီးမႃးသင်သေမဵဝ်းဢႃႈ ပေႃးဝႃႈၸိူင်ႉၼႆၼႆႉ ဢၼ်ၼၼ်ႉပဵၼ် ဢုသေႇတတိတ်ႉထိဢႃႈ။ ဢေႃႈ လူႉယဝ်ႉ သမ်ႉၶိုၼ်းပဵၼ်လူင်ၼႆႉ ပဵၼ်ယဝ်ႉ ၶိုၼ်းလူႉလူင်ၼႆႉ လူႉယဝ်ႉ ၶိုၼ်းပဵၼ်လူင်ၼႆႉ ပေႃးႁူႉၸၵ်းလွင်ႈတၢင်းၸိူင်ႉၼႆတႄႉ ပွင်ႇဝႃႈ မၼ်းၶိုၼ်းပဵၼ်ယူႇႁေ ၶိုၼ်းပဵၼ်မႃးမႂ်ႇ ၶိုၼ်းလူႉၵႂႃႇ ၶိုၼ်းပဵၼ်မႃး ၼေႃႈ ၶိုၼ်းပဵၼ်မႃးၼႆႉ ဢၼ်ႁူႉဝႃႈပဵၼ်ၼႆႉ ပွင်ႇဝႃႈ ႁဝ်းတႅပ်းလႆႈ ဢုသေႇတတိတ်ႉထိ။ ဢုသေႇတတိတ်ႉထိၼႆႉ မၼ်းဝႃႈ ပေႃးလူႉၵႂႃႇယဝ်ႉ ဢမ်ႇၶိုၼ်းပဵၼ်ဢဝ်ၼၼ်ႉၼႃႇ။ ၵူၺ်းၵႃႈ တၢင်းႁူႉႁၼ်ပဵၼ်လူႉၼႆႉ ပေႃးႁူႉၸၵ်းဝႃႈ ဢေႃႈ မၼ်းပဵၼ်မႃးဢၼ်မႂ်ႇၼႆႉ ၼႆႉပွင်ႇဝႃႈ ႁဝ်းၽၢတ်ႇယၢၼ်လႆႈ ဢုသေႇတတိတ်ႉထိ။ ၵမ်းၼႆႉ ပေႃးသမ်ႉႁူႉၸၵ်းဢၼ်လူႉမၼ်းၼႃႇ ဢၼ်ပဵၼ်မႃးၸိူင်ႉၼႆ ဢၼ်ၸဵပ်းဝႃႈ ၶိုၼ်ႈဝႃႈ တူဝ်ၶၼ်ႇထႃႇႁဝ်းပဵၼ်မႃးၸိူင်ႉၼႆၼႆ မၼ်းသမ်ႉမၼ်ႈၵိုမ်း သမ်ႉမေႃလူႉၵႂႃႇလူင်ၼႆ ပေႃးႁူႉၸၵ်းဢၼ်လူႉၼႆ ပွင်ႇဝႃႈ ႁဝ်းတႅပ်းလႆႈ သတ်ႉသတတိတ်ႉထိ။ ထွမ်ႇလီလီၼေႃႈ ယေႃးၵီႇၶဝ်ၼေႃႈ။ ပေႃးႁူႉၸၵ်းဢၼ်ပဵၼ်ၼႆၼႆ ပွင်ႇဝႃႈ တႅပ်းလႆႈ ဢုသေႇတတိတ်ႉထိ။ ပေႃးသမ်ႉႁူႉၸၵ်းသၽေႃးဢၼ်လူႉၼႆ ပွင်ႇဝႃႈ တႅပ်းလႆႈ သတ်ႉသတတိတ်ႉထိ။ သတ်ႉသတတိတ်ႉထိၼႆႉ မၼ်းတေဝႃႈ ၸႂ်ၼႆႉ မၼ်းလူႉႁေပွၵ်ႈၼၼ်ႉၼႃႇ။ ၵူၺ်းၵႃႈ ပေႃးႁၼ်ပဵၼ်လူႉၼႆ ဢေႃႈ ၼႆႉမၼ်းၵိုမ်းလူင်ၼေႃႈ ပဵၼ်မႃးႁေလူႉၵႂႃႇၼေႃႈ လူႉၵႂႃႇၼေႃႈ။ ႁဝ်းႁူႉၸၵ်းဢၼ်လူႉၼႆ ပွင်ႇဝႃႈ ႁဝ်းတႅပ်းၶၢတ်ႇလႆႈ သတ်ႉသတတိတ်ႉထိ။ တႄႇဝႃႈ ၺၢၼ်ႇႁၼ်ပဵၼ်လူႉ ဢၼ်ႁွင်ႉဝႃႈ သုသၼုလေႃးမိၵၺၢၼ်ႇ ဢၼ်ၼႆႉ မၼ်းတေပဵၼ် ၺၢၼ်ႇလူင်ႈၼႃႈ တႃႇတေတႅပ်းလႆႈ တိတ်ႉထိတင်းလူင် ဝိသိၵိတ်ႉသႃႇ မၼ်းတေတႅပ်းလႆႈ တိတ်ႉထိ ဢၼ်ႁဝ်းယုမ်ႇၽိတ်းယုမ်ႇၽိူၼ်ၼၼ်ႉဢေႃႈ။ တြႃး ဢဵၼ်ႁႅင်းတြႃး တေမႃးတႅပ်းပၼ်ၼႆႉ တၢင်းႁၼ်ႁဝ်း မၼ်းၸင်ႇတေပဵၼ် သမ်ႇမႃႇတိတ်ႉထိ ၸႂ်ႈၸႂ်ႈၸၢင်ႇၸၢင်ႇၵႂႃႇ ဝႃႈၸိူင်ႉၼႆဢႃႈ။ ၵွပ်ႈၼႆလႄႈ တိတ်ႉထိသၢမ်ပိူင် သၵ်ႉၵႃႇယတိတ်ႉထိ ယုၵ်ႈၼၢမ်ႇၼၼ်ႉ တေမၢတ်ႈမၢႆဝႃႈ ပဵၼ်တူဝ်ၵဝ်ၶွင်ၵဝ်။ ဢုသေႇတတိတ်ႉထိၼၼ်ႉ သမ်ႉတေမၢတ်ႈမၢႆဝႃႈ ယုၵ်ႈၼၢမ်ႇၼႆႉ ပေႃးဝႃႈ လူႉၵႂႃႇၸၢတ်ႈၼႆႉၵေႃႈ ၸၢတ်ႈၼႃႈဢမ်ႇမီး ဢမ်ႇမီးၽွၼ်းလီၽွၼ်းႁၢႆႉ ၵုသူဝ်ႇဢၵုသူဝ်ႇ ၼႆႉပဵၼ် ဢုသေႇတတိတ်ႉထိ။ သတ်ႉသတတိတ်ႉထိၼၼ်ႉ သမ်ႉဝႃႈပဵၼ်ၵဝ် ၵဝ်ယဝ်ႉ ဢမ်ႇၵႃး ၸႂ်ၵဝ်ၼႆႉ မၼ်းၶၢတ်ႇႁေပွၵ်ႈ။ ဢၼ်လူႉလႄႈ မၼ်းပဵၼ်တူဝ်ႁဝ်းလူႉၵူၺ်း ၸႂ်ၼႆႉတႄႉ မၼ်းလူႉ။ ၼႆႉပဵၼ် သတ်ႉသတတိတ်ႉထိ။ တေလႆႈၵႂႃႇၶၢမ်ႇၵေႃႈ ပဵၼ်ၸၢတ်ႈၼႃႈၼၼ်ႉ ၵဝ်တေလႆႈၵႂႃႇၶၢမ်ႇၼႆ ဢၼ်ၼႆႉပဵၼ် သတ်ႉသတတိတ်ႉထိ။ ပေႃးၼႆ ၼင်ႇႁိုဝ်ပေႃးတေ ၸႅင်ႈလႅင်းၸႂ်လီၼၼ်ႉၼႆ လွင်ႈဝႃႈ ရုပ်ႈၼၢမ်ႇၼႆႉ မၼ်းပဵၼ်ၵႃႈၼႆႉယဝ်ႉ လူႉၵႃႈၼႆႉၵေႃႈ မၼ်း ႁဝ်းဝႃႈ ရုပ်ႈၼၢမ်ႇႁဝ်းၼႆႉ မၼ်းၵူႈၵႂႃႇၸၢတ်ႈၼႃႈၼၼ်ႉ ႁဝ်းတေလႆႈပွင်ႇၸႂ်ဢၼ်ၼႆႉ။ ပေႃးၼႆ သမ်ႇသရႃႇၼႆႉ မီးဢႃႈၼႆ သမ်ႇသရႃႇၼႆႉတႄႉ မီးဢိူဝ်ႈၼေႃႈ၊ ပေႃးပဵၼ်ရႁၼ်းတႃႇၼႆ မၼ်းမီးႁဵတ်းသင်လႄႈ ပေႃးၼႆ ဢၼ်ၵႂႃႇတေပဵၼ် ၸၢတ်ႈၼႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ၶႃႈလႃႇၼႆ ဢၼ်ၼႆႉတေမီးၶေႃႈထၢမ်မႃး ဢိူဝ်ႈ ၼေႃႈ။ ၸဝ်ႈသြႃႇသမ်ႉႁေႃးဝႃႈ မၼ်းၵေႃႈလူႉၵႂႃႇၸၢတ်ႈၼႆႉၵူၺ်း မၼ်း ၸႂ်ၼႆႉ မၼ်းၵႂႃႇၸၢတ်ႈၼႃႈ၊ ပေႃးၼႆ ဢၼ်ၵႂႃႇတေတင်ႈ ၽၢႆႇၼႃႈၼၼ်ႉ သမ်ႉပဵၼ်သင်လႃႇၼႆ ဢၼ်ၼႆႉမီးၶေႃႈထၢမ်မႃး။ ၼႆႉၵေႃႈ ႁဝ်းၸဝ်ႈတေသပ်းလႅင်းၼႄပၼ်။ ၸႂ်ၵူၼ်းႁဝ်း ၽွင်းမိူဝ်ႈမၼ်းၸမ်တေၶၢတ်ႇၼၼ်ႉၼႆႉ ၼေႃႈ သုတိပတိသၼ်ႇထေႇၼႆႉ ဢၼ်ၼႆႉပဵၼ် ဢဝ်ၸႂ်ၽႂ် ဢဝ်ၸႂ်ဝိထိဝႃႈၼႆ ၼေႃႈ။ ပေႃးပဵၼ်ၸႂ်သုတိယဝ်ႉၵေႃႈ မၼ်းၶိုၼ်းမႃးတေတင်ႈပဵၼ်ၸႂ်ပတိသၼ်ႇထေႇၼႆ ၼႂ်းဝူင်ႈၵၢင်ၼႆႉ မၼ်းမီးသင် မၼ်းမီးဝိၺိၺ်ႇ ၵိုင်ႇလီတေၽြၢပ်ႈၼႆၵေႃႈ မၼ်းၵေႃႈတေထႅင်ႈ။ ႁဵတ်းသင်လႄႈ သမ်ႉၵႂႃႇတေၼႆ ဢၼ်ၼႆႉ ၸႂ်ၼႆႉမၼ်း 1 သႅၵ်ႉၵၢၼ်ႉၼႆႉ မၼ်းလူႉၵႂႃႇၵုၵ်ႉတေ 100,000 ဢႃႈ။ ၽွင်းမိူဝ်ႈၸၢတ်ႈၼႆႉ ၼေႃႈ ၸႂ်ၼႆႉၶၢတ်ႇၵႂႃႇ သုတိၼႆႉၶၢတ်ႇၵႂႃႇ ၸၢတ်ႈၼႆႉၼႆၵေႃႈ ၽႅပ်ႉၼႆၵေႃႈ ၼႂ်းဝူင်ႈၵၢင်ၼႆႉ မၼ်းမီးဢီႈသင်မႃးၶႅၼ်ႇ ၸႂ်ၼႆႉၶိုၼ်းၵႂႃႇတင်ႈထႅင်ႈ။ ႁဵတ်းသင်သမ်ႉၵႂႃႇတင်ႈၽၢႆႇပုၼ်ႉၼႆ မၼ်းၸႂ်ၽၢႆႇၼႆႉလူႉ ၼေႃႈ ၶိုၼ်းၵႂႃႇၽိုတ်ႉပဵၼ်ၸႂ်ၽၢႆႇပုၼ်ႉၼၼ်ႉ။ မၼ်းၸိုဝ်ႈဝႃႈ ၸႂ်ၽၢႆႇၼႆႉ ၸႂ်ၸၢတ်ႈၼႆႉလူႉႁေလႄႈ ၸႂ်ၸၢတ်ႈၼႆႉ ဢမ်ႇလူႉႁေလႄႈ ထလွတ်ႈၼႆႉ မူၼ်ႉဢွၵ်ႇႁေ ၵႂႃႇတေၸၢတ်ႈပုၼ်ႉ ၸႂ်။ ၼႆႉႁဝ်းလူဝ်ႇထွမ်ႇလီလီ ၼေႃႈ။ ၸႂ်ၼႆႉ မိူၼ်ၼင်ႇႁဝ်းပဵၼ် ၸႂ်ငိၼ်းတေႃႈလဵဝ်ၼႆႉၼႆၵေႃႈ ႁဝ်းဝႃႈၼိုင်ႈၼႆ ႁဝ်းငိၼ်းၼိုင်ႈယဝ်ႉၼႆ ပေႃးၶိုၼ်းဝႃႈသွင်ၼႆ ၶိုၼ်းပဵၼ်ၸႂ်ငိၼ်းသွင် ဢိူဝ်ႈ ၼေႃႈ။ ဢၼ်ႁဝ်းဝႃႈၸႂ်ငိၼ်းၼိုင်ႈၼႆၼၼ်ႉ မၼ်းႁၢႆၵႂႃႇႁေ ဝႃႈသွင်ၼႆ ၶိုၼ်းပဵၼ်မႃးၸႂ်ငိၼ်းသွင် ဢိူဝ်ႈ။ မၼ်းၸိုဝ်ႈဝႃႈ ၸႂ်ငိၼ်းၼိုင်ႈၼၼ်ႉ မူၼ်ႉႁေၵေႃႈ ၶိုၼ်းၵႂႃႇသိုပ်ႇႁပ်ႉဢဝ်ထႅင်ႈ ၸႂ်ငိၼ်းသွင်ၸိူဝ်းၼၼ်ႉ ၸႂ်ဝႃႈ ၼေႃႈ။ ၸႂ်ၼႆႉ 1 သႅၵ်ႉၵၢၼ်ႉ လူႉၵႂႃႇၵုၵ်ႉတေႁႃႈ ၵုၵ်ႉတေ 100,000 လိူဝ်ၼႆ မၼ်းပဵၼ်ၵႃႈၼႆႉ လူႉၵႃႈၼႆႉ ၶၢတ်ႇၵႃႈၼႆႉၵေႃႈယဝ်ႉ။ ဢၼ်ၶိုၼ်းၵႂႃႇတင်ႈထႅင်ႈ ၽဝၸၢတ်ႈၼႃႈၼၼ်ႉၼႆႉ ဢၼ်ၼႆႉ မၼ်းသမ်ႉမႃးသဵင်ႈလူၺ်ႈ ၵမ်ႇမၼိယႃႇမ။ ၵမ်ႇမၼိယႃႇမၼႆႉ သမ်ႉႁဵတ်းၼႆ ဢၼ်ၶိုၼ်းၵႂႃႇတေၽၢႆႇပုၼ်ႉၼႆႉ မၼ်းပဵၼ်ဢဵၼ်ႁႅင်းၵၢမ်ႇဢႃႈ ၼေႃႈ။ ဢဵၼ်ႁႅင်းၵၢမ်ႇၼႆႉ မၼ်းၶိုၼ်းၵႂႃႇ ဢွၼ်ၵႂႃႇတေၽၢႆႇပုၼ်ႉၼႆ ႁဝ်းတေလႆႈပွင်ႇၸႂ်ၸိူင်ႉၼႆဢႃႈ။ မၼ်းၸိုဝ်ႈဝႃႈ ၸႂ်သဵၼ်ႈၼႆႉ မူၼ်ႉဢွၵ်ႇၶၢပ်ႈတူဝ်ၼႆႉ ၶိုၼ်းၵႂႃႇတင်ႈထႅင်ႈၸႂ် ၵႂႃႇတင်ႈထႅင်ႈ ၽဝၸၢတ်ႈပုၼ်ႉ မၼ်းၸႂ်ႈၸိူင်ႉၼႆ။ တီႈတႅၵ်ႈမၼ်း တီႈတႅၵ်ႈၼႆႉ ၸိူင်ႉႁိုဝ်ၼႆ ႁဝ်းတႆႈဝႆႉ ၽႆးတဵၼ်းလႅမ်ႈၼိုင်ႈ တွင်းဝႆႉၼေႃႈ။ ဝူၼ်ႉတူၺ်းၸွမ်းဢိတ်းၼိုင်ႈၼေႃႈ။ ႁဝ်းတႆႈဝႆႉ ၽႆးတဵၼ်းလႅမ်ႈၼိုင်ႈ ႁဝ်းသမ်ႉဢဝ်တဵၼ်းမႂ်ႇထႅင်ႈလႅမ်ႈၼိုင်ႈ မႃးၸပ်းဢဝ်ၽႆးတဵၼ်းဢၼ်ၼၼ်ႉ။ မိူဝ်ႈၸဝ်ႉၼႆႉ ႁဝ်းတႆႈဝႆႉၽႆးတဵၼ်းလႅမ်ႈၼိုင်ႈ ႁဝ်းသမ်ႉၶိုၼ်းဢဝ်တဵၼ်းမႂ်ႇ ဢၼ်ပႆႇၸပ်းၽႆးၼၼ်ႉ ၶိုၼ်းမႃးၵူးၽႆးမၼ်းၵႂႃႇ ၶိုၼ်းမႃးၸပ်းၽႆးတဵၼ်းမၢႆၼိုင်ႈၼၼ်ႉၵႂႃႇ ၼေႃႈ။ ၽႆးပဵၼ်မႃးသွင်လႅမ်ႈဢႃႈ။ ႁၼ်ဢဝ်ၼႂ်းတႃႁဝ်း ၽႆးပဵၼ်မႃးသွင်လႅမ်ႈဢႃႈ။ ၽႆးလႅမ်ႈမၢႆၼိုင်ႈၼၼ်ႉ ဢၼ်ၵဝ်ႇၼၼ်ႉ မွတ်ႇၵႂႃႇယဝ်ႉ။ ၵိုတ်းၵႅၼ်ႇၽႆးလႅမ်ႈမၢႆသွင် ဢၼ်ႁဝ်းမႃးၵူးဢဝ်ၸပ်းဢဝ်ၼၼ်ႉၼႃႇ။ ႁဝ်းမႃးတူၺ်းၽႆးမၢႆသွင်ၼႆႉ ႁဝ်းၵေႃႈဝႃႈ ႁဝ်းတေဝႃႈၸိူင်ႉႁိုဝ် ၽႆးဢၼ်ၼႆႉ ပဵၼ်ၽႆးလႅမ်ႈမၢႆၼိုင်ႈၼၼ်ႉဢေႃႈ ၼႆ ႁဝ်းတေဝႃႈၼႆဢႃႈ။ ပေႃးဝႃႈၽႆးမၢႆသွင်ၼႆႉ ပဵၼ်ၽႆးမၢႆၼိုင်ႈၼၼ်ႉဢေႃႈ ၼႆ ၽႆးမၢႆၼိုင်ႈ သမ်ႉပေႃးမွတ်ႇပႅတ်ႈယဝ်ႉၼႃႇ။ သမ်ႉၵိုတ်းယူႇၽႆးမၢႆသွင်ၼႆႉၵူၺ်း။ သမ်ႉတေဝႃႈ ၽႆးမၢႆသွင်ၼႆႉတႄႉ မၼ်းၸိုဝ်ႈၽႆးမၢႆၼိုင်ႈၼႆ သမ်ႉဝႃႈလႆႈ။ ဢေႃႈ ၽႆးမၢႆသွင်ၼႆႉ ပဵၼ်ၽႆးမၢႆၼိုင်ႈ လႅမ်ႈၽႆးမၢႆတဵၼ်းမၢႆၼိုင်ႈၼၼ်ႉၼႆၵေႃႈ ဢမ်ႇဝႃႈလႆႈ။ ၽႆးမၢႆသွင်ၼႆႉ မၼ်းၸိုဝ်ႈၽႆးမၢႆၼိုင်ႈၼၼ်ႉၵူၺ်းၼႆၵေႃႈ သမ်ႉၵႂႃႇၵူးဢဝ်ၵႂႃႇပုၼ်ႉမႃးၵေႃႈ သမ်ႉၵႂႃႇၸပ်းဢဝ်ၵႂႃႇပုၼ်ႉမႃးၵေႃႈ မၼ်းပဵၼ်ၸိူင်ႉၼႆဢႃႈ။ လွင်ႈတေတင်ႈပတိသၼ်ႇထေႇ ဢၼ်ဝႃႈၼၼ်ႉၼႆၵေႃႈ ဢိင်ပိုင်ႈ ပေႃးဢမ်ႇဢိင်ပိုင်ႈၽႆးမၢႆၼိုင်ႈၼၼ်ႉႁေၼႆၵေႃႈ ၽႆးမၢႆသွင်ၼႆႉ မၼ်းမီးမႃးလႆႈ။ ၽႆးမၢႆသွင်ၼႆႉ ပဵၼ်ၽႆးမၢႆၼိုင်ႈၼၼ်ႉ တင်းပိုၵ်းႁႃႉၼႆၵေႃႈ သမ်ႉၸႂ်ႈၼႆ ပဵၼ်ၸိူင်ႉၼႆဢႃႈ။ လွင်ႈတေတင်ႈပတိသၼ်ႇထေႇၼႆႉ ၼေႃႈ တူၼ်းၸႂ်ႁဝ်း ၼေႃႈ ဝိထိ ၼေႃႈ ဝိထိႁွင်ႉဝႃႈ တူၼ်းၸႂ်ဢၼ်ပဵၼ်ၵႂႃႇၼၼ်ႉ သုတိပတိသၼ်ႇထေႇ ဢၼ်ဝႃႈၼႆႉ သုတိပတိသၼ်ႇထေႇၼႆႉၵေႃႈ မၼ်းမိူၼ်ၸိူင်ႉၾႆးတဵၼ်းမၢႆၼိုင်ႈမၢႆသွင် ဢၼ်ၼၼ်ႉၼႃႇ မၼ်းၵွင်ႉၵၢႆႇၵၼ်ၼေႃႈ။ မၼ်းၸိုဝ်ႈဝႃႈ တဵၼ်းမၢႆၼိုင်ႈၼႆႉ မႃးယဵၼ်း မႃးသိုပ်ႇပဵၼ်တဵၼ်းမၢႆသွင် ၸိုဝ်ႈ တဵၼ်းမၢႆၼိုင်ႈၼႆႉၵေႃႈ မၼ်းၵေႃႈမွတ်ႇၵႂႃႇယဝ်ႉ ၵူၺ်းၵႃႈ ႁႅင်းၾႆးမၼ်းတိုၵ်ႉသိုပ်ႇၸပ်း မၼ်းပဵၼ်ႁႅင်းမၼ်းၼႃႇ ၸပ်းၵႂႃႇတီႈတဵၼ်းမၢႆသွင်ၼႆ ၸင်ႇဝႃႈ ဢၼ်ၼႆႉႁွင်ႉဝႃႈၼႆ ဢဵၼ်ႁႅင်းၵၢမ်ႇဢႃႉ ၼေႃႈ။ ဢဵၼ်ႁႅင်းၵၢမ်ႇၼႆႉ မၼ်းဢဝ်ၵႂႃႇတင်ႈပၼ်ၼႆ ႁဝ်းတေလႆႈပွင်ႇၸႂ်ၸိူင်ႉၼႆ တေလႆႈပွင်ႇၸႂ်ဝႃႈ ယႃႇပေႁႂ်ႈသတ်ႉတရတိတ်ႉထိမႃးၶဝ်ႈၼၼ်ႉ ႁဝ်းတေလႆႈယုမ်ႇဝႃႈ ၾႆးတဵၼ်းမၢႆသွင်ၼႆႉ ပဵၼ်တဵၼ်းမၢႆၼိုင်ႈတင်းပိုၵ်းဢိူဝ်ႈၼႆ ႁဝ်းဢမ်ႇဝႃႈလႆႈ။ ၾႆးတဵၼ်းမၢႆသွင်ၼႆႉ ဢမ်ႇၸႂ်ႈတဵၼ်းမၢႆ ဢမ်ႇၵပ်းၵၢႆႇတဵၼ်းမၢႆၼိုင်ႈႁေဢိတ်းၼႆၵေႃႈ ဢမ်ႇဝႃႈလႆႈ။ ဢဵၼ်ႁႅင်းမၼ်း ၵမ်ႇမသတိမၼ်းၼၼ်ႉ မၼ်းၵပ်းၵၢႆႇၵၼ်ၼႆ ပွင်ႇဝႃႈ လွင်ႈတႄႇတင်ႈပတိသၼ်ႇထေႇၼႆႉ တႅၵ်ႈၼႄၸိူင်ႉၼႆ ဢၼ်ၼိုင်ႈၵေႃႈလႆႈ။ ၵမ်းၼႆႉ ၵႃႈပၢၼ်ယၢမ်းလဵဝ် တေဢဝ်လွင်ႈငိုၼ်းၼႆႉႁေလႄႈ တႅၵ်ႈၼႄ ယေႃးၵီႇႁဝ်းၶဝ်။ ႁဝ်းလုၵ်ႉတီႈဝဵင်းတၢင်ႉယၢၼ်းႁဝ်းၼႆႉသေလႄႈ ႁဝ်းဢူၼ်းငိုၼ်းၵႂႃႇပၼ်တီႈယၢၼ်ႇၵုင်ႇ ၼေႃႈ။ ႁဝ်းလုၵ်ႉတီႈဝဵင်းတၢင်ႉယၢၼ်းႁဝ်းၼႆႉ ႁဝ်းဢူၼ်းငိုၼ်းၵႂႃႇ ဢူၼ်းငိုၼ်းမၼ်းပွင်ႇဝႃႈ လွႆးငိုၼ်းၼႃႇၼႃႇ။ ႁဝ်းၵႂႃႇတီႈၼႂ်းပၢၼ်ၼႆႉ ႁဝ်းဢဝ်ငိုၼ်းႁဝ်း ၵဝ်တေဢူၼ်းငိုၼ်းပၼ်တီႈၵႃႈၼႆႉ 500,000 ဢူၼ်းပၼ်တီႈယၢၼ်ႇၵုင်ႇၼႆႉ 500,000 ၼႃႇၼႆ။ ႁဝ်းၵႂႃႇတီႈဢူၼ်းငိုၼ်းၼႆႉ ႁဝ်းၵႂႃႇပၼ်ငိုၼ်းၶဝ် 500,000 သူင်ႇၵႂႃႇပၼ် ပီႈႁဝ်းၼွင်ႉႁဝ်းတီႈတႃႈၵုင်ႈ 500,000 ၼႆ။ ယူႇၵမ်းၶဝ်တီႈတႃႈၵုင်ႈၵေႃႈ ၶိုၼ်းပွင်ႇၶၢဝ်ႇမႃး ငိုၼ်းဢၼ်သူတၢင်ႉယၢၼ်းဢူၼ်းမႃးၼၼ်ႉ 500,000 ၼၼ်ႉ ႁဝ်းႁပ်ႉလႆႈယဝ်ႉၼႃႇ ၸူမ်းမႃးၼႃႇ ငိုၼ်းသူဢူၼ်းမႃးၼၼ်ႉ 500,000 ႁဝ်းႁပ်ႉလႆႈ ၼႆ ဝႃႈၸိူင်ႉၼႆဝႃႈ။ ႁဝ်းဢူၼ်းၵႃႈၼႆႉ ႁဝ်းလုၵ်ႉတၢင်ႉယၢၼ်းဢူၼ်းၵႂႃႇတႃႈၵုင်ႈၵေႃႈ 500,000 ၶဝ်တႃႈၵုင်ႈၵေႃႈ သမ်ႉႁပ်ႉလႆႈယူႇ ငိုၼ်း 500,000။ ၵူၺ်းၵႃႈဝႃႈ ပေႃးမႃးထတ်းတူၺ်းလီလီၼႆ ငိုၼ်း 500,000 ဢၼ်ၶဝ်ႁပ်ႉလႆႈတီႈတႃႈၵုင်ႈၼၼ်ႉ ပဵၼ်ငိုၼ်းတၢင်ႉယၢၼ်းႁႃႉၼႆ၊ ပဵၼ်ငိုၼ်းဢၼ်ႁဝ်းတၢင်ႉယၢၼ်းဢူၼ်းၵႂႃႇၼႆႁႃႉၼႆ ဝႃႈလႆႈလူင်။ ဢၼ်ႁဝ်းဢူၼ်းတီႈတၢင်ႉယၢၼ်းၼႆႉ ႁဝ်းဢဝ်မႂ် 5,000 ဢူၼ်းၵႂႃႇ၊ ဢၼ်ၶဝ်ၵႂႃႇထုၵ်ႇဢဝ်တီႈယၢၼ်ႇၵုင်ႇၼၼ်ႉ သမ်ႉပဵၼ်မႂ် 10,000 ၼႆ။ ပေႃးၼႆ ငိုၼ်းဢၼ်ၶဝ်ထုၵ်ႇတီႈယၢၼ်ႇၵုင်ႇၼၼ်ႉ ပဵၼ်ငိုၼ်းတၢင်ႉယၢၼ်းႁႃႉၼႆ၊ ငိုၼ်းဢၼ်တၢင်ႉယၢၼ်းၼႆႉ ဢူၼ်းၵႂႃႇ ဢမ်ႇၸႂ်ႈ။ ဢမ်ႇၸႂ်ႈႁႃႉ ပေႃးၼႆၵေႃႈ သမ်ႉၸႂ်ႈယူႇလူး။ တေဝႃႈ ငိုၼ်းဢၼ်ၶဝ်ထုၵ်ႇတီႈတႃႈၵုင်ႈၼၼ်ႉ ပဵၼ်ငိုၼ်းဢၼ်တၢင်ႉယၢၼ်းၼႆႉ ဢူၼ်းၵႂႃႇႁႃႉၼႆ၊ ၵႃႈၼႆႉ ႁဝ်းဢူၼ်းၵႂႃႇပဵၼ်မႂ် 5,000 ၶဝ်ထုၵ်ႇၵေႃႈ ပဵၼ်မႂ် 10,000။ ပေႃးၼႆ ဢမ်ႇၸႂ်ႈငိုၼ်းတၢင်ႉယၢၼ်း ဢူၼ်းမႃးလူင်ၼႆၼႆၵေႃႈ သမ်ႉဝႃႈလႆႈၵေႃႈ ၼႆႉ ဢၵျွင်းဢၵျူဝ်းၼၼ်ႉၼႃႇ လွင်ႈတၢင်း ၼေႃႈ ၽွၼ်းပၢင်ႇမၼ်း မၼ်းဢိင်လင်ၽင်ၼွင်ႉၵၼ်ၼၼ်ႉၼႃႇ။ ပေႃးဢၼ်တီႈတၢင်ႉယၢၼ်း ငိုၼ်းတၢင်ႉယၢၼ်းၼႆႉ ဢိင်ပိုင်ႈငိုၼ်းတၢင်ႉယၢၼ်းဢူၼ်း ပေႃးၼႆၵေႃႈ တီႈတႃႈၵုင်ႈၼၼ်ႉ ၸွင်ႇသမ်ႉတေထုၵ်ႇဢွၵ်ႇငိုၼ်းလႆႈႁိုဝ်လႃႇ၊ ၸွင်ႇတေႁပ်ႉၶၢမ်ႇငိုၼ်းလႆႈ၊ မၼ်းႁပ်ႉၶၢမ်ႇလႆႈ။ မၼ်းလႆႈဢိင်ပိုင်ႈၵၼ်ၸိူင်ႉၼႆ။ ဢဵၼ်ႁႅင်းဢၼ်ဢူၼ်းၼၼ်ႉၼႃႇ ၼေႃႈ ၵမ်ႇမသတိၼေႃႈ ၼၼ်ႉၼႃႇ လုၵ်ႉတီႈဢဵၼ်ႁႅင်းၵၢမ်ႇၸၢတ်ႈၼႆႉႁေလႄႈ မၼ်းသူင်ႇၵႂႃႇလႆႈၸၢတ်ႈပုၼ်ႉၼႆ ႁဝ်းတေလႆႈပွင်ႇၸႂ်ၼႆႉ ပဵၼ်ဢၼ်လဵဝ်ၵၼ်ႁႃႉ။ ၸႂ်ၼႆႉ ၵႃႈၼႆႉထွတ်ႇႁေလႄႈ ဢွၵ်ႇၵႂႃႇပဵၼ်တူဝ်ထႅင်ႈဢၼ်မႂ်ႇႁႃႉၼႆ ဢမ်ႇၸႂ်ႈ ၼေႃႈ။ ၸႂ်ၼႆႉ ၸၢတ်ႈၼႆႉ ၵႃႈၼႆႉ မၼ်းၶၢတ်ႇၵႃႈၼႆႉ ၵူၺ်းၵႃႈ ဢဵၼ်ႁႅင်းၸႂ်ၼၼ်ႉ ၵမ်ႇမသတိ ဢၼ်ဝႃႈၼၼ်ႉ ၼေႃႈ မၼ်းၵႂႃႇသိုပ်ႇပၼ်ၸၢတ်ႈပုၼ်ႉၼႆ ပွင်ႇဝႃႈၸိူင်ႉၼႆ။ ဢၼ်ၼႆႉပဵၼ်လွင်ႈတီႈတင်ႈပတိသၼ်ႇထေႇၼႆႉ မၼ်းဢိင်ပိုင်ႈၵၼ် ဢၵျွင်းဢၵျူဝ်းၼႃႇ ႁဝ်းလူဝ်ႇပွင်ႇၸႂ်ၼႆႉ။ ပေႃးႁူႉၸၵ်းႁဵတ်ႇၽူၼ် ဢၼ်ႁွင်ႉဝႃႈ ဢၵျွင်းဢၵျူဝ်း ၽွၼ်းပၢင်ႇၼႆၼၼ်ႉတႄႉ ႁဝ်းဝႄႈလႆႈလွင်ႈလူၺ်ႈ သတ်ႉသတတိတ်ႉထိၼႆႉ မၼ်းဢိင်ပိုင်ႈၵၼ်ၼႃႇ။ လၢတ်ႈၼႄတီႈတႅၵ်ႈမၼ်း ထႅင်ႈဢၼ်ၼိုင်ႈ။ မိူၼ်ၼင်ႇ ၵၢပ်ႈပၢၼ်ယၢမ်းလဵဝ် ႁဝ်းထၢႆႇဝီႇတီႇဢူဝ်ႇ ႁဝ်းပွႆႇလၢႆႉ ႁဝ်းဝႃႈၼႆလႄႈ ႁဝ်းပွႆႇလၢႆႉသူတ်း ၼေႃႈ ႁဝ်းဢဝ်မိုဝ်းထိုဝ်ႁဝ်းႁေ ၾူၼ်းႁဝ်းႁေ ႁဝ်းမႃးထၢႆႇႁၢင်ႈႁေ ႁဝ်းပွႆႇလၢႆႉပၼ် ႁႂ်ႈပိူၼ်ႈလႆႈႁၼ်လႄႈ။ မိူၼ်ၼင်ႇႁဝ်းၸဝ်ႈသုၶမ်း လုၵ်ႉတီႈၼိူဝ်ဢွၼ်ႇလၢႆးၼႆႉႁေ ႁဝ်းႁေႃးတြႃး ၼေႃႈ ႁဝ်းလုၵ်ႉတီႈမူႇၸေႊၼႆႉ ႁဝ်းႁေႃးတြႃး ႁဝ်းပွႆႇဢွၼ်ႇလၢႆး ပွႆႇဝႆႉလၢႆႉသူတ်း။ ၵမ်းၼႆႉ ၸိူဝ်းဢၼ်မီးၾူၼ်းတီႈလၢႆးၼၼ်ႉၼႃႇ ၶဝ်ၵေႃႈမႃးၽုၺ်ႇတူၺ်း ၶဝ်ၵေႃႈလႆႈႁၼ်ၼႃႇ ၸဝ်ႈသုၶမ်းႁေႃးတြႃး ႁေႃးမႃးၼိူဝ်ဢွၼ်ႊလၢႆႊ ႁေႃးမႃးၼိူဝ်လၢႆႉၾ်ၼႆႉ မၼ်းၸဝ်ႈပွႆႇလၢႆႉၾ်သူတ်းႁႂ်ႈလႄႈ မၼ်းၸဝ်ႈပွႆႇလၢႆႉၾ်ႁႂ်ႈလႄႈ ၼေႃႈ ထၢႆႇသူတ်းၼႆဝႃႈ ထႆးၶဝ်ဝႃႈ မၼ်းၸဝ်ႈထၢႆႇႁႂ်ႈလႄႈ ပွႆႇမႃးႁေႃးတြႃးမႃး တီႈလဵဝ်ၼႆႉ ဢွၼ်ၵၼ်တူၺ်းလႄႈၼႆ ၶဝ်ၼင်ႇၵၼ်မွၵ်ႇၵၼ်ၼႃႇ လၢႆဝၢၼ်ႈလၢႆမိူင်း ၽႂ်ၽႂ်ၵေႃႈမႃးၽုၺ်ႇတူၺ်းဢေႃႈ လႆႈႁၼ်ၸဝ်ႈသုၶမ်းႁေႃးတြႃးၼိူဝ်ၾူၼ်း မၼ်းၸဝ်ႈႁေႃးတြႃးမႃးၼႆ သႃႇထု သႃႇထု လႆႈထွမ်ႇတြႃးမၼ်းၸဝ်ႈ။ ၵၢပ်ႈပၢၼ်ၶူဝ်ႇဝိတ်ႉၼႆႉ ၽႂ်ၵေႃႈဢမ်ႇလႆႈႁၼ်ၵၼ် ၽႂ်ၵေႃႈဢမ်ႇၵႂႃႇ လႄႈမၼ်းၸဝ်ႈႁေႃးတြႃးမႃးဝႃႈ ၼႆ ဢွၼ်ၵၼ်ပႂ်ႉထွမ်ႇတူၺ်း လီ ႁဝ်းမႃးထတ်းတူၺ်းဢၼ်ၼႆႉ ဢၼ်တၵႃႇၶဝ်မႃးတူၺ်းလၢႆႉသူတ်း မႃးတူၺ်းလၢႆႉယူႇတီႈၼိူဝ်ၾူၼ်းၼၼ်ႉၼႆ တၵႃႇၶဝ်ဝႃႈပဵၼ်ၸဝ်ႈသုၶမ်းႁေႃးတြႃး။ ပေႃးထၢမ်တူၺ်းလီလီ ပဵၼ်ၸဝ်ႈသုၶမ်းတႄႉတႄႉႁႃႉၼၼ်ႉၼႆ ၸွင်ႇတေဝႃႈလႆႈ။ ပဵၼ်ၸဝ်ႈသုၶမ်း တူဝ်တႄႉတႄႉၸဝ်ႈႁေႃးၼႆ ၸွင်ႇဝႃႈလႆႈ။ ဢမ်ႇၸႂ်ႈ။ ပေႃးၼႆ ဢမ်ႇၸႂ်ႈၸဝ်ႈသုၶမ်းဢႃႈ ဢၼ်ႁေႃးတြႃးမႃးၼိူဝ်လၢႆႉၼၼ်ႉ သမ်ႉၸႂ်ႈႁိုင်ၵဝ်ႇ ၸႂ်ႈတႄႉတႄႉႁႃႉ သမ်ႉဢမ်ႇၸႂ်ႈ။ ႁဝ်းတေထိုဝ်ဝူၼ်ႉလႃႈ။ ပၢႆးဝူၼ်ႉၼႆႉ မၼ်းလူဝ်ႇၶဝ်ႈမႃးၵၼ်ၼႃႇ။ ယႃႇပေဢဝ်ဝႃႈမၼ်းပဵၼ်ၵေႃႉလဵဝ်ၼၼ်ႉၼႃႇ။ ယႃႇပေဢဝ်ဝႃႈမၼ်းပဵၼ်ၵေႃႉလဵဝ်။ ဢမ်ႇဢိင်ပိုင်ႈၸဝ်ႈသုၶမ်း ဢၼ်ယူႇတီႈမူႇၸေႊႁေ ဢမ်ႇဢိင်ပိုင်ႈႁၢင်ႈတႄႉမၼ်းၼၼ်ႉႁေလႄႈ ဢၼ်တေမႃးဢွၵ်ႇလၢႆႉတီႈၼိူဝ်ၽိဝ် သၵရိၼ်ႇႁဝ်း ၼိူဝ်ၾူၼ်းႁဝ်းၼၼ်ႉၼႆၵေႃႈ မၼ်းပဵၼ်လႆႈ မၼ်းလႆႈဢိင်ပိုင်ႈၵၼ်ၼေႃႈ။ ၼေႃႈ ဢၼ်ဢွၵ်ႇမႃးတီႈၼိူဝ်ၾူၼ်းၼႆႉ ပဵၼ်ၸဝ်ႈသုၶမ်းတႄႉတႄႉႁႃႉၼႆ ဢမ်ႇၸႂ်ႈ။ ၵူၺ်းၵႃႈ ဢမ်ႇၸႂ်ႈၸဝ်ႈသုၶမ်းႁႃႉၼႆ သမ်ႉၸႂ်ႈၵဝ်လႄႈ သမ်ႉၸႂ်ႈၵဝ် ပဵၼ်ၸဝ်ႈသုၶမ်းၵဝ် ႁေႃးတြႃးမႃး ၸႂ်ႈတႄႉတႄႉႁႃႉ ဢမ်ႇၸႂ်ႈ ဢမ်ႇၸႂ်ႈႁႃႉ သမ်ႉၸႂ်ႈ။ ၼႆႉပဵၼ်ပၢႆးဝူၼ်ႉပုတ်ႉထၽႃႇသႃႇႁဝ်းၼႃႇ။ လွင်ႈဝႃႈ ဢၵျွင်းဢၵျူဝ်းၼၼ်ႉၼႃႇ မၼ်းဢိင်ပိုင်ႈၵၼ်ၼေႃႈ။ ၼေႃႈ ဢၼ်ပွႆႇလၢႆႉတႄႉတႄႉ ဢၼ်ယူႇတီႈမူႇၸေႊၼၼ်ႉ ၼၼ်ႉပဵၼ်လွင်ႈတၢင်းမၼ်းၼေႃႈ ဢၵျွင်းမၼ်းၼေႃႈ ပဵၼ်ႁေႇတုမၼ်းၼႃႇ။ ဢၼ်မႃးဢွၵ်ႇယူႇတီႈၼိူဝ်ၽိဝ်ၾူၼ်းၼႆႉ ဢၼ်မႃးဢွၵ်ႇၼိူဝ်ၸေႃးၼိူဝ်ၽိဝ်သၵရိၼ်ႇၾူၼ်းၼႆႉ ဢၼ်ၼႆႉပဵၼ်ဢၵျူဝ်းမၼ်းၼေႃႈ ပဵၼ်ၽွၼ်းပၢင်မၼ်းၼေႃႈ။ ဢၼ်ၼၼ်ႉဝႃႈ လွင်ႈသင်သေဢမ်ႇဝႃႈ မၼ်းပဵၼ်ဢိင်လင်ၽင်ၼွင်ႈၵၼ် ဢၵျွင်းဢၵျူဝ်း ဢၼ်ဝႃႈၼၼ်ႉ ႁဝ်းတေလႆႈပွင်ႇၸႂ်ဢၼ်ၼႆႉ။ ပေႃးႁဝ်းပွင်ႇၸႂ်ၸိူင်ႉၼႆတႄႉ ပုတ်ႉထၽႃႇသႃႇ ထေႇရဝႃႇတ ပုတ်ႉထၽႃႇသႃႇႁဝ်းၼႆႉ ႁဝ်းတေလႆႈပွင်ႇဢၵျွင်းဢၵျူဝ်း တေလႆႈပွင်ႇလွင်ႈတၢင်းၽွၼ်းပၢင်ဢၼ်ၼႆႉ။ ပေႃးပွင်ႇလွင်ႈတၢင်းၽွၼ်းပၢင်ဢၼ်ၼႆႉတႄႉ ႁဝ်းဝႄႈယၢၼ်လႆႈၼႂ်း သတ်ႉသတတိတ်ႉထိၼႆႉဢႃႈ ဝႄႈယၢၼ်လႆႈၼႂ်း ဢုတ်ႉသေႇတတိတ်ႉထိ သွင်ဢၼ်လူင်ၼႆႉ။ ပေႃးသမ်ႉဢဝ် ၺၢၼ်ႇတၢင်းႁူႉဢၼတ်ႉတမႃးၸိမ်ႇႁေၵေႃႈ ႁဝ်းၵေႃႈတေဝႄႈယၢၼ်လႆႈ သၵ်ႉၵႃႇယတိတ်ႉထိ။ တိတ်ႉထိၼႆႉ မၼ်းၶွင်ႉၶမ်တႄႉတႄႉ။ တေႃႇႁဝ်းပေႃးႁဵတ်းၵၢၼ်တြႃး ပေႃးၸမ်တေထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇၼႆၵေႃႈ တိတ်ႉထိၼႆႉ မၼ်းတိုၵ်ႉၸွမ်း ၵဝ်းၸွမ်းႁဝ်းဢႃႈ။ မၼ်းၶွင်ႉၶမ်ၸွမ်းၵူႈတီႈၵူႈတၢင်း။ တေႃႇပေႃးၸမ်ႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆ တိတ်ႉထိမၼ်းတိုၼ်းၸွမ်းၵဝ်းဢႃႈ။ မိူၼ်ၼင်ႇႁိုဝ်လႃႇ၊ မိူၼ်ၼင်ႇႁဝ်းယေႃးၵီႇၶဝ်ၼင်ႈတြႃး ၵိၼ်းမႃးၶႃႈ ၸႂ်ၼင်ႈမႃး 1 မူင်း 1 မူင်းလိူဝ် 2 မူင်း ၸမ်မႃး ယိုၼ်းၵၼ်ႈၶၼ်ႇတီႇပႃႇရမီႇ ၶိုၼ်ႈငၵ်းမႃး ဝေႇတၼႃႇၵေႃႈ မေႃတေႃႇသူႈယၵ်ႉတူၺ်းမႃး ယိူၼ်ႉၵၢမ်ႇ ယိူၼ်ႉလႆႈၼမ်မႃး မိူဝ်ႈတႄႇၸႃႉ ၼင်ႈၵၢၼ်တြႃးတႄႉၵေႃႈ ဢမ်ႇပေႃးယိူၼ်ႉလႆႈ။ ၼင်ႈႁိုင်မႃး ႁိုင်မႃးၵေႃႈ မေႃဝႆႉမေႃဝၢင်းၸႂ်မႃး ဝႆႉၸႂ်ဝႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်းႁေ မေႃယိူၼ်ႉၵၼ်ႈဝေႇတၼႃႇမႃး မေႃႁၼ်ဝေႇတၼႃႇဢွၼ်ႇ လူႉလႅဝ်လႅၵ်ႈလၢႆႈမႃး ႁၼ်လိူဝ်မႃးသေၼၼ်ႉ သၢၼ်ႈၽိၼ်းၽိၼ်းၽွၼ်းၽွၼ်းလူင်ႁၼ်မႃး ပဵၼ်လူႉၼႆၵေႃႈ သၢၼ်ႈလူင်းမႃး ပွတ်းလႂ်ပွတ်းၼၼ်ႉ ၵိုဝ်းၵိုဝ်းႁိုၼ်ႁိုၼ်ၵၼ်လူင်းမႃး တႅၵ်ႇသၢၼ်ႈၽိုၼ်းၽိုၼ်းလူင်းမႃး ၵွႆးၵွႆး ၼမ်မႃး ၼမ်မႃး ပဵၼ်လူႉ ပေႃးၸွတ်ႇလွၼ်ႉၵႂႃႇ တင်းတူဝ်တင်းၶိင်းဢဝ် တြႃးၶိုၼ်ႈမႃး ပေႃးပဵၼ်ၸိူင်ႉၼၼ်မႃးၼႆ ႁူဝ်ၸႂ်ၸိူဝ်းၼႆႉၵေႃႈ တွတ်ႇမႃး ထိုၵ်းထိုၵ်းသၢၵ်ႇသၢၵ်ႇလူင်းမႃး ႁူဝ်ၸႂ်ၼႆႉၵေႃႈ တဵၼ်ႈတွတ်ႇႁႅင်းမႃး ၽုမ်ႉၽုၵ်ႉၽုၵ်ႉဢၢပ်ႇၼႃႇ သိူဝ်ႈႁူဝ်ဢူၵ်းၶဝ် ပေႃးၶႂ်ႈယုၵ်ႉၸွမ်း ယုၵ်ႉၸွမ်း ၸိူင်ႉၼၼ်ၵေႃႈ ပဵၼ်မႃး။ ၽွင်းမိူဝ်ႈႁႅင်းတြႃးႁဝ်း ၶိုၼ်ႈယူႇၸိူင်ႉၼၼ်ၼႆ တိတ်ႉထိၼႆႉၵေႃႈ ၸၢင်ႈလၼ်ႇၶဝ်ႈမႃးဝႃႈ။ တိတ်ႉထိၵိလေႇသႃႇၼႆႉၵႃႈၼေႃႈ ၸၢင်ႈလၼ်ႇၶဝ်ႈမႃး။ သၵ်ႉၵႃႇယတိတ်ႉထိ တေမႆႈၸႂ်မႃး ၸဵပ်းႁႅင်းၼႃႇ။ ၶႃၼႆႉ တိၼ်ၼႆႉၵေႃႈ ပေႃးတၼ်းတေပုတ်းဢႃႈ လွမ်မႆႈၸႂ်မႃး။ တိၼ်ၵဝ်တေပုတ်းဢဝ်ယူႇၼႆ ဢၼ်ၼၼ်ႉၼႃႇ သၵ်ႉၵႃႇယတိတ်ႉထိၼႆႉ ၶဝ်ႈမႃး ယႃႇပေပၼ်မၼ်းၶဝ်ႈ။ ဢေႃႈ ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈ လုပ်ႇၶႂ်ႈႁၵ်းၼႆ ဢထိတ်ႉထၢၼ်ႇမီးဝႆႉၼႆ ပဵၼ်သင် တႃႇတေတႅပ်းလႆႈတိတ်ႉထိဢဝ်ၼၼ်ႉဢေႃႈ။ တႃႇတေတႅပ်းလႆႈတိတ်ႉထိၼႆ ၵႂၢမ်းဢထိတ်ႉထၢၼ်ႇၼႆႉ သွၼ်ဝႆႉထႃႈဢၼ်တၢင်းၼၼ်ႉ။ ဢေႃႈ ၸုၼ်ႉ ဢၼ်ဝႃႈၼၼ်ႉ လူမ်ႇမႃးၵမ်းၼႆႉ ပေႃးဢမ်ႇၼၼ် ဢတ်ႉတတိတ်ႉထိ သၵ်ႉၵႃႇယတိတ်ႉထိၼႆႉ ၶဝ်ႈမႃး ဢလူဝ်း ၵမ်းမႃး ၵဝ်တေတၢႆၽၢၵ်ႇပႅတ်ႈယူႇမႃးၼႆ ဢၼ်ၼႆႉဢႃႈ သၵ်ႉၵႃႇယတိတ်ႉထိၼႆႉ မၼ်းလၼ်ႇၶဝ်ႈမႃး တိတ်ႉထိၼႆႉ မၼ်းလီၵူဝ်ၼႃႇ ၸင်ႇဝႃႈ ႁွၵ်ႇလႅမ်တႅင်းဢူၵ်း ၾႆးတူၵ်းမႆႈႁူဝ် ဢၼ်လီၵူဝ်သေပိူၼ်ႈၼၼ်ႉ ပဵၼ်သၵ်ႉၵႃႇယတိတ်ႉထိ၊ ဢၼ်လီၵူဝ်သေပိူၼ်ႈၼၼ်ႉ ပဵၼ်တိတ်ႉထိၼႆႉ။ ၸမ်တေလႆႈတြႃးၵေႃႈ မၼ်းၸင်ႇမႃး ၶွၼ်းပႅတ်ႈပလၢင်ႇႁဝ်း တႃႇတေလႆႈတြႃး ႁႂ်ႈမၼ်းလၼ်ႇပင်းၵႂႃႇၵေႃႈ ပဵၼ်လႆႈ။ မိူၼ်ၼင်ႇတြႃးမႃးပဵၼ်လူးၼႃႇ ႁၼ်ၸွတ်ႇလူင်းမႃး တၢင်းတူဝ်တၢင်းၶိင်း ႁူဝ်ၸႂ်ၼႆႉ တွတ်ႇမႃးပိုၵ်းပိုၵ်းၼႆ မၢင်ၸိူဝ်းၼႆႉ လွင်ႈမႆႈၸႂ်ၼႆႉ ၶဝ်ႈမႃး ဢလူဝ်း ႁူဝ်ၸႂ်ၵဝ်ၼႆႉ တွတ်ႇပိုၵ်းပိုၵ်း ၶႄႉၵဝ်ပဵၼ်လူမ်းမႃး ႁူဝ်ၸႂ်ယူဝ်ႉ။ ဢလူဝ်း ႁႃၵေႃႈပေႃးႁႅင်ႈမႃး ၵိၼ်ၼမ်ႉမႆႈဢိတ်းၵွၼ်ႇလႄႈၼႆ ၸိူင်ႉၼႆၼႆႉ သၵ်ႉၵႃႇယတိတ်ႉထိၼႆႉ ၶဝ်ႈမႃးၵဝ်း။ မၢင်ပွၵ်ႈၵေႃႈ ဢုသေႇတတိတ်ႉထိ ၶဝ်ႈမႃးၵဝ်း။ ၼင်ႈတြႃးၵေႃႈ ဢလူဝ်း ၸဵပ်းမႃး ဝႃႈတႄႉၼႆ ဝၼ်းလႂ်ဝၼ်းလႂ်ၵေႃႈ မိူၼ်ၼႆ မၼ်းထုမ်ႈထႃႈႁင်းဢဝ်ၼႆ ဢၼ်ၼႆႉမၼ်း ဢုသေႇတတိတ်ႉထိ ၶဝ်ႈမႃး ပွင်ႇဝႃႈ ဢမ်ႇထူးႁင်းၼၼ်ႉၼႃႇ ႁဵတ်းၵေႃႈ မၼ်းမီးၽွၼ်းလီႁင်း ဢၼ်ၼႆႉပွင်ႇဝႃႈ ဢမ်ႇႁၼ်ၽွၼ်းလီမၼ်း ဢမ်ႇမီးၽွၼ်းလီ ဢမ်ႇမီးတၢင်းမုင်ႈမွင်းၽွၼ်းလီႁင်း ဢၼ်ၼၼ်ႉၼၼ်ႉ ပဵၼ်ဢုသေႇတတိတ်ႉထိ။ တိတ်ႉထိၸိူဝ်းၼႆႉ မၼ်းၶဝ်ႈမႃးၵဝ်း ၼႂ်းမႃႇလမ်းႁူဝ်ၸႂ်ႁဝ်း ၼင်ႈတြႃး ႁဝ်းၼၢၼ်းလႆႈတြႃးၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈ တိတ်ႉထိၶွင်ႉၶမ် ၸမ်ၼိပ်ႉပၢၼ်ႇၼၼ်ႉၼႃႇ။ ယႃႇပေပၼ်တိတ်ႉထိၸိူဝ်းၼႆႉ မႃးၶွင်ႉၶမ်ၼၼ်ႉ ႁဝ်းတေလႆႈႁူႉဝႆႉ လွင်ႈလူၺ်ႈတိတ်ႉထိၼႆႉ သၵ်ႉၵႃႇယတိတ်ႉထိၼႆႉ တေဢဝ်ဝႃႈ ယုၵ်ႉၼၢမ်ႇသွင်ပႃး ၸိူဝ်းၼႆႉ ဝႃႈပဵၼ်ၵဝ် ၼေႃႈ၊ ၶူဝ်းၶွင်ဢုတ်ႉၸႃႇၸိူဝ်းၼႆႉ ဝႃႈပဵၼ်ၶွင်ၵဝ်ၼႆ ဢၼ်ၼႆႉ ပဵၼ်သၵ်ႉၵႃႇယတိတ်ႉထိ။ ပေႃးမီးလွင်ႈသၵ်ႉၵႃႇယတိတ်ႉထိ ၸိူင်ႉၼႆၼႆၵေႃႈ မၼ်းတေမႃးမတ်ႉၸႂ် ၸူၵ်ႉၸႂ်ႁဝ်းဢႃႈ။ ပေႃးဝႃႈႁဝ်းဝႃႈ ယိုၼ်ႈဝႃႈပဵၼ်ၶွင်ႁဝ်းၼႆၵေႃႈ မၼ်းလူႉႁၢႆလႅဝ်ၵႂႃႇၵေႃႈ ႁဝ်းတေတိူဝ်ႉၸႂ်ၸဵပ်းၸႂ် မိူၼ်ၸိူင်ႉၼင်ႇ ၼၢင်းဝိသႃႇၶႃႇႁဝ်းဢၼ်ၼႆႉလႄႈ မၼ်းၼၢင်းၼၼ်ႉ လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်းၼႃႇ ပဵၼ်မၼ်းၼၢင်းၼႃႇ ၼေႃႈ။ လၢၼ်ယိင်းၼႃႇ မီးပဵၼ်ႁဵင်ၵေႃႉ ဢၢၼ်ႇႁဵင်မၼ်းၼႃႇ။ လၢၼ်ယိင်းၵူၼ်းလီဢွၼ်ႇမၼ်းၵေႃႉတၢႆၵႂႃႇ တႃႇဝၼ်းၼိုင်ႈ လၢၼ်ယိင်းဢွၼ်ႇတၢႆ မၼ်းၵေႃႈၵႂႃႇသူင်ႇပႃႇၸႃႉ ၵႂႃႇသူင်ႇမႃႇသၢႆ ပွၵ်ႈမႃး ထုင်းၸၢမ်ႇၶဝ် ပေႃးၵႂႃႇသူင်ႇပႃႇၸႃႉမႃးၼႆ ၶဝ်လႆႈဢၢပ်ႇၼမ်ႉသၢႆႁူဝ် ၶိုၼ်းၶဝ်ႈဝၢၼ်ႈၶဝ်ႈဝဵင်းမႃးၸိူင်ႉၼၼ်။ ၵႂႃႇသူင်ႇပႃႇၸႃႉပဵၼ်ၼွၵ်ႈဝဵင်းၼႃႇ ၽိူဝ်ႇၶဝ်ႈဝဵင်းမႃးၵေႃႈ မႃး မၼ်းၼၢင်းဢၢပ်ႇၼမ်ႉသၢႆႁူဝ်ယဝ်ႉၼႆ မႃးၸူးၽြႃးပဵၼ်ၸဝ်ႈ။ ဢမ်ႇၸၢင်ႈႁဵတ်းႁိုဝ် မႃးၽုၺ်ႇဢူၵ်းၼႄၽြႃးပဵၼ်ၸဝ်ႈ ၽုၺ်ႇဢူၵ်းၽုၺ်ႇၸႂ်မၼ်းၵေႃႈ ၶမ်ၸႂ်ၼႃႇလႄႈ လၢၼ်ယိင်းဢွၼ်ႇတၢႆ ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ဢၼ်ဝႃႈၼၼ်ႉၵႂႃႇ မႃးႁႆႈ ၽၢႆႇၼႃႈၽြႃးပဵၼ်ၸဝ်ႈ။ မၼ်းၼၢင်းၼႆႉ ပဵၼ်သင်ၼႆ ပဵၼ်သေႃးတႃႇပၼ်ႇယဝ်ႉ။ သေႃးတႃႇပၼ်ႇၵေႃႈ တိုၵ်ႉမီးလွင်ႈမႆႈလွင်ႈႁႆႈယူႇ။ ၶွင်တေႃးသၸိူဝ်းၼႆႉ ပႆႇမူတ်း၊ လေႃးၽၸိူဝ်းၼႆႉ ပႆႇမူတ်းလႄႈ မၼ်းယွမ်းၵႂႃႇၽွင်ႈဝႆႉၼႃႇ။ မၼ်းၼၢင်းၵေႃႈႁႆႈ ၽြႃးပဵၼ်ၸဝ်ႈႁႆႈ မႄႈဢွၵ်ႇဝိသႃႇၶႃႇလူင် မႃးႁႆႈႁဵတ်းသင်လႃႇ။ လၢၼ်ယိင်းဢွၼ်ႇၶႃႈ ဝႃႈငၢႆႈၵူၼ်းလီ ဢေႃႈ ၸိူင်ႉၼင်ႇဝႃႈ ၵူၼ်းႁၢင်ႈလီၽီဢဝ်ၵႂႃႇ ၵူၼ်းလီၽီဢဝ်ၵႂႃႇၼၼ်ႉ လၢၼ်ယိင်းဢွၼ်ႇၶႃႈတၢႆ ႁႂ်ႈၶႃႈၵႂႃႇသူင်ႇပႃႇၸႃႉမၼ်းၶႃႈဢေႃႈ၊ သေလၢႆၼႃႇၶႃႈ ပဵၼ်ၼမ်ႉႁူၼမ်ႉတႃၶႃႈဢေႃႈ ႁႆႈ။ ၽြႃးပဵၼ်ၸဝ်ႈ ပၼ်သတိဢွၼ်ႇမၼ်းၼၢင်းၶေႃႈၼိုင်ႈၵူၺ်း။ ဝိသႃႇၶႃႇဢိူၺ်း၊ လၢၼ်ယိင်းၵူၼ်းလီဢွၼ်ႇၸိူင်ႉၼၼ် ၸွင်ႇမႂ်းၼၢင်းၶႂ်ႈလႆႈထႅင်ႈႁႃႉၼႆ။ ဢလူဝ်း ၵူၼ်းလီဝႃႈငၢႆႈ ၵူၼ်းႁၢင်ႈလီဢွၼ်ႇ လၢၼ်ယိင်းၵူၼ်းလီဢွၼ်ႇၸိူင်ႉၼၼ်တႄႉ မီးထႅင်ႈပၢၵ်ႇၵေႃႉႁဵင်ၵေႃႉၵေႃႈ ၶႃႈၽွမ်ႉဢေႃႈ ၶႂ်ႈလႆႈၶႃႈဢေႃႈ။ ဝိသႃႇၶႃႇဢိူၺ်း၊ ပေႃးဝႃႈမႂ်းၶႂ်ႈလႆႈလၢၼ်ယိင်းၼမ်ၼမ်ၸိူင်ႉၼၼ်ၼႆၵေႃႈ ၼမ်ႉတႃမႂ်းၼႆႉ တေဢမ်ႇႁႅင်ႈသေပွၵ်ႈယူႇၼေႃႈၼႆ။ ၽြႃးပဵၼ်ၸဝ်ႈဝႃႈၶေႃႈၼႆႉၵေႃႈ မၼ်းၼၢင်းဝူၼ်ႉပွင်ႇၸႂ်ၵႂႃႇ။ ဢေႃႈ လၢၼ်ယိင်းၼႆႉ မၼ်းၵေႃႈပဵၼ်မဵဝ်း လူႉႁၢႆတၢႆၶွႆႈၵူၺ်းလႄႈ မဵဝ်းဢမ်ႇမၼ်ႈၵိုမ်းၵူၺ်းလူင်ၼေႃႈ။ ၸႂ်တႄႉၼႆႉ ပေႃးမီးလၢၼ်ယိင်းၼမ်ၵေႃႈ သုၵ်ႉၼမ်ၵူၺ်းလႄႈၼႆ။ ပေႃးတၢႆမႃးၵေႃႈ တေလႆႈႁႂ်ႈၼမ်ႉတႃၼႆႉ တေဢမ်ႇႁႅင်ႈသေပွၵ်ႈ ၸႂ်တႄႉၼႆ။ ၽြႃးပဵၼ်ၸဝ်ႈၶႃႈ ၶႃႈတေပႄႉပွင်ႇၸႂ်ယဝ်ႉၶႃႈ ဢမ်ႇၶႂ်ႈလႆႈယဝ်ႉၶႃႈၼႆ။ ၵူၼ်းဢၼ်မီးတြႃး ဢမ်ႇမီးတြႃးၼႆႉ မၼ်းပိူင်ႈၵၼ်ၸိူင်ႉၼႆ။ ၼၢင်းဝိသႃႇၶႃႇၶဝ်ၼႆႉ ၶဝ်ၼၢင်းပဵၼ်သေႃးတႃႇပၼ်ႇဝႆႉလႄႈ ၶဝ်မီးတြႃးဝႆႉ ၼေႃႈ။ မႆႈဢူၵ်းၵႂႃႇ ၼိုင်ႈၵႅပ်ႉၼိုင်ႈၵမ်းၵေႃႈ ပေႃးၶိုၼ်းဢဝ်တြႃးမႃးႁူတ်းပၼ်ၼႆ ၼမ်ႉတႃဢၼ်တူၵ်းဝႆႉၼၼ်ႉ ယူတ်းၵႂႃႇၵမ်းလဵဝ်။ ၶဝ်ဢမ်ႇယိုၼ်ဝႃႈ မၼ်းပဵၼ်သၵ်ႉၵႃႇယတိတ်ႉထိၼၼ်ႉၼႃႇ။ ဢၼ်ပဵၼ်ပုထုဇဉ်ၼၼ်ႉတႄႉ ဢလူဝ်း တၢႆၵႂႃႇၼႆၵေႃႈ သေလၢႆပီ လၢႆလိူၼ် လၢႆဝၼ်းၵေႃႈ ဢမ်ႇလိုမ်းၼႃႇ။ ၵူၺ်းၵႃႈ ဢၼ်မီးတြႃး ဢမ်ႇမီးတြႃးၼၼ်ႉ မၼ်းပိူင်ႈၵၼ်ၼႃႇ။ မိူၼ်ၸိူင်ႉၵူၼ်းဢၼ်မီးသိူဝ်ႈ ဢၼ်ႁႄႉၵင်ႈလႆႈ တၢင်းၵတ်းလႄႈ ၶၢဝ်းၵတ်းၼႆႉ ၵူၼ်းဢၼ်မီးသိူဝ်ႈၼႃ ဢမ်ႇမီးသိူဝ်ႈၼႃ မၼ်းပိူင်ႈၵၼ်ၼႃႇ။ ၵူၼ်းဢၼ်မီးသိူဝ်ႈၼႃၼႆႉ မိူၼ်ၸိူင်ႉၵူၼ်းမီးတြႃး၊ ၵူၼ်းဢၼ်ဢမ်ႇမီးသိူဝ်ႈၼႃၼႆႉ မိူၼ်ၸိူင်ႉၵူၼ်းဢမ်ႇမီးတြႃးၼၼ်ႉ မၼ်းပိူင်ႈၵၼ်ၼေႃႈ။ ႁႅင်းၵတ်းဢၼ်တေမႃးတုမ်ႉၼၼ်ႉ မၼ်းယွၼ်ႈပိူင်ႈၵၼ်။ ပုထုဇဉ် တင်းဢရိယႃႇ လွင်ႈဝႆႉဝၢင်းၸႂ်ၼႆႉ မၼ်းပိူင်ႈၵၼ်။ ၸဝ်ႈဢၼ်မီးတြႃး ဢၼ်ပဵၼ်သိတ်ႉတႃႇၼုလေႃးမိၵၺၢၼ်ႇ ဢၼ်ႁူႉပွင်ႇတြႃးၵႂႃႇၼၼ်ႉတႄႉၼႆႉ မေႃဢဝ်တြႃး ယေႃးၼိသေႃးမၼသိၵႃႇရ မေႃဢဝ်တြႃးသႂ်ႇၸႂ် လႅၵ်ႈလၢႆႈၸႂ်ပၼ်ၶိုၼ်းဢေႇ။ ပဵၼ်မႃးၵေႃႈ ၽႆးၼၼ်ႉ မၼ်းၸိုင်ႁိုင် မၼ်းၶိုၼ်းၸဵဝ်းယဵၼ်ၼေႃႈ။ တႄႇဝႃႈ တြႃးယႃယဵၼ် ဢၼ်ဝႃႈၼၼ်ႉ ပဵၼ် ႁဝ်းၸဝ်ႈဝႃႈ တြႃးၼႆႉ မၼ်းပဵၼ် ဝိပသ်သၼႃႇတြႃးၼႆႉ မၼ်းပဵၼ်ယႃႈၵႄႈလႅတ်းၸႂ် ဝႃႈၸိူင်ႉၼႆၼၼ်ႉၼေႃႈ။ ၼေႃႈ ဢၼ်လုင်းတၢင်းၵႄႈႁဵတ်းၼၼ်ႉၼႆႉ ပဵၼ်ယႃႈၵႄႈလႅတ်းတူဝ်။ ဢၼ်ၽြႃးပဵၼ်ၸဝ်ႈ ၸဝ်ႈၵေႃးတမ ၸဝ်ႈပုတ်ႉထ ပုတ်ႉထၸဝ်ႈ ႁေႃးမႃးၼႆႉတႄႉ ပဵၼ်တြႃးယႃႈၵႄႈၸႂ် ယႃႈၵႄႈလႅတ်းၸႂ်။ ပေႃးဢမ်ႇဢဝ်တြႃးၵႄႈလႅတ်းၼၼ်ႉ မၼ်းဢမ်ႇလႆႈဝႃႈ ၸႂ်ႁဝ်းၼႆႉ မဵဝ်းႁူင်ႇမဵဝ်းမႆႈ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းၶတ်းၸႂ်ၵၢၼ်တြႃးၼႆႉၵေႃႈ ပေႃးႁဝ်းမေႃပွင်ႇၸႂ်ၼိူဝ်တိတ်ႉထိသၢမ်ဢၼ်ၼႆႉ သၵ်ႉၵႃႇယတိတ်ႉထိႁေ ဥတ်ႉသေႇၸတိတ်ႉထိႁေ သတ်ႉသတတိတ်ႉထိ တိတ်ႉထိသၢမ်ဢၼ်ၼႆႉ ပေႃးႁဝ်း ၼေႃႈ သုတမယၺၢၼ်ႇ ႁဝ်းထွမ်ႇငိၼ်းၼႆႉ ႁဝ်းပွင်ႇၸႂ်ၵႂႃႇယဝ်ႉ ႁဝ်းဢဝ်တၢင်းႁူႉဢၼ်ႁဝ်းႁေ ၵွၵ်းပၢၵ်ႈပႅတ်ႈႁေ ႁဝ်းၶိုၼ်းဢဝ်လွင်ႈၽႃႇဝၼႃႇမယၺၢၼ်ႇ မႃးတူဝ်ထူပ်းႁေ ၽႃႇဝၼႃႇတူၺ်း ပေႃးၼႆတႄႉ တိတ်ႉထိ ပေႃးမၼ်းၶွင်ႉၶမ်ၼႆ ႁဝ်းႁဵတ်းၵၢၼ်တြႃးၵေႃႈ မၼ်းၸဵဝ်းပွင်ႇတြႃး မၵ်ႉၽူဝ်ႇ ၸဵဝ်းတူၵ်းမႃး။ ပေႃးဢမ်ႇၸိူင်ႉၼၼ်တႄႉၵေႃႈ ၽႃႇဝၼႃႇမယၺၢၼ်ႇၵေႃႈ ႁဝ်းႁဵတ်း ႁဝ်းဢမ်ႇမီးသြႃႇ ၸီႉၸမ်ႈၼႄပၼ် သပ်းလႅင်းၼႄပၼ် ပေႃးၼႆၸိုင် ႁဝ်းႁဵတ်းၵႂႃႇၼႆၵေႃႈ ပဵၼ်တသဝသ ဢၼ်ဝႃႈၼၼ်ႉ။ ၸႂ်ႈလူလူ ဢမ်ႇၸႂ်ႈလူလူ မၼ်းတႅၵ်ႇလႅင်း ဢႅင်ႇၵလႅၼ်ႇ မၼ်းတႅၵ်ႇ ဢၼ်ဝႃႈၼၼ်ႉ ယႃႇပေႁႂ်ႈလႆႈပဵၼ်ၼၼ်။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇလႆႈသိုပ်ႇၶတ်းၸႂ်တြႃးၵႂႃႇ။ ယၵ်ႉတြႃး ဢၼ်ဝႃႈၼၼ်ႉၵေႃႈ ဝိပသ်သၼႃႇ ဢၼ်ဝႃႈၼၼ်ႉ ၸိုဝ်ႈဝႃႈ တေလႆႈႁၼ်ၽြႃးမိၼ်လူင်းမႃး ရႁၼ်းတႃႇမိၼ်လူင်းမႃး ႁၼ်ပူႇၽိူၵ်ႇပူႇၶၢဝ် ၶူဝ်းၽိူၵ်ႇၶူဝ်းၶၢဝ်လူင်းမႃး ဢၼ်ၼၼ်ႉ မၼ်းဢမ်ႇၸႂ်ႈတြႃး၊ မၼ်းပဵၼ်ၼမိၵ်ႈၵူၺ်း၊ ပဵၼ်ၼမိၵ်ႈဢႃႇယုင်ႇၵူၺ်း။ ၼမိၵ်ႈဢႃႇယုင်ႇဢၼ်ဝႃႈၼၼ်ႉ ႁဝ်းဢမ်ႇလႆႈၸွမ်း။ ပေႃးၸွမ်းၸိူင်ႉၼၼ်ၼႆၵေႃႈ မၼ်းဢွၵ်ႇၶႂၢင်တြႃးၵႂႃႇ။ ဢေႃးပႃႇတေႃး ပီႇတိ ပသ်သတိ ဢတိမေႃးၶေႃး သပႅၵ်ႉၵႁေႃး ဢၼ်ဝႃႈၼၼ်ႉ လွင်ႈႁၼ်ငဝ်းလႅင်းၸိူင်ႉၼၼ်သင် မၢင်ပွၵ်ႈတေပဵၼ်မႃး ဢၼ်ၼၼ်ႉၵေႃႈ မၼ်းဢမ်ႇၸႂ်ႈတြႃး။ ၵဝ်ႁၼ်ငဝ်းလႅင်းလူး ၵဝ်လႆႈတြႃးၼႆ မၼ်းဢမ်ႇၸႂ်ႈ။ ဢၼ်ၼၼ်ႉ မၼ်းၵေႃႈပဵၼ်ဢႃႇယုင်ႇၼမိၵ်ႈၵူၺ်း ပဵၼ်ၵႂႃႇၼႂ်းၽၢႆႇသမထ ၼေႃႈ။ မၢင်ပွၵ်ႈၼင်ႈတြႃးၵေႃႈ ၸူမ်းလူင်းမႃး။ ၸႂ်ၸူမ်းၼႆၵေႃႈ ႁဝ်းယႃႇပေၵႂႃႇၸူမ်းမၼ်း။ ဢၼ်ၼၼ်ႉ မၼ်းပဵၼ်ၶႅၵ်ႇတၢင်းၼႂ်းၵူၺ်းၼႃႇ၊ ၸႂ်ၸူမ်းမၼ်းပဵၼ်လေႃးၽၵူၺ်းလူး ၼေႃႈ၊ ပဵၼ်ၸႂ်လေႃးၽၵူၺ်း။ ဢၼ်ၼၼ်ႉၵေႃႈ လူဝ်ႇယႅၵ်ႉပႅတ်ႈဢေႃႈ။ မၢင်ပွၵ်ႈၼင်ႈတြႃးၵေႃႈ မဝ်တူဝ်မဝ်ၸႂ်မႃး ပီႇတိပသ်သတိ မဝ်တူဝ်မဝ်ၸႂ် လွင်ႈၸိူဝ်းၼႆႉပဵၼ်မႃး။ ယႃႇပေတိုၵ်းတီႈဢၼ်မဝ်ၼႆႉ။ ဝိပသ်သၼႃႇၼၼ်ႉၼၼ်ႉ တေလႆႈႁၼ်ပဵၼ်လူႉၼႆ ႁဝ်းလၢတ်ႈၼႃႇ ၼေႃႈ။ ၵႂႃႇႁၼ်ၽြႃးမိၼ် ရႁၼ်းတႃႇမိၼ်ဝႃႈ ႁၼ်ၽူႈသူႇတေႃႇ ပူႇၽိူၵ်ႇပူႇၶၢဝ်လူင်းမႃးဝႃႈ ၸိူင်ႉၼၼ်။ ဢၼ်ၼႆႉ မၼ်းဢမ်ႇၸႂ်ႈတြႃးလႄႈ။ တြႃးဝိပသ်သၼႃႇၼႆႉ တေလႆႈႁၼ်ပဵၼ်လူႉ တူၺ်းတူဝ်ၼႆႉၵေႃႈ လူဝ်ႇႁၼ်တူဝ်ပဵၼ်ပဵၼ်လူႉလူႉ၊ တူၺ်းၸႂ်ၼႆႉၵေႃႈ လူဝ်ႇႁၼ်ၸႂ်ပဵၼ်ပဵၼ်လူႉလူႉ၊ တူၺ်းဝေႇတၼႃႇၼႆႉၵေႃႈ လူဝ်ႇႁၼ်ဝေႇတၼႃႇပဵၼ်ပဵၼ်လူႉလူႉ။ ၼေႃႈ တူၺ်းသၽေႃးတြႃးၵေႃႈ ထမ်ႇမႃႇၼုပသ်သၼႃႇၼႆႉၵေႃႈ လူဝ်ႇႁၼ်သၽေႃးတြႃးပဵၼ်ပဵၼ်လူႉလူႉ ဢၼ်ၼႆႉဢႃႈ ပိူၼ်ႈၸင်ႇႁွင်ႉဝႃႈ ဝိပသ်သၼႃႇ။ လႄႈၵေႃႈ ပေႃးၸိူင်ႉၼၼ် ဝိပသ်သၼႃႇၼႆႉ တေလႆႈႁၼ်ပဵၼ်လူႉ။ ၺၢၼ်ႇဢၼ်ႁၼ်ပဵၼ်လူႉၼႆႉ ႁွင်ႉဝႃႈ ဢုတယပ်ႉပယၺၢၼ်ႇၼႆႉ ၼႆႉပဵၼ်ၺၢၼ်ႇဢၼ်ႁၼ်ပဵၼ်လူႉ။ ဢၼ်ႁဝ်းႁူႉဝႃႈ မၼ်းပဵၼ်ယုၵ်ႈတြႃးၵူၺ်း ပဵၼ်ၼၢမ်ႇတြႃး ဢၼ်တူဝ်ၼင်ႈတင်ႈတုၵ်ႉသုၵ်ႉၼႆႉ ပဵၼ်ယုၵ်ႈတြႃး ၸႂ်ဢၼ်မေႃႁူႉၼၼ်ႉ ပဵၼ်ၼၢမ်ႇတြႃးၼႆ။ ဢၼ်ၼႆႉပဵၼ်ၼႃႇမရူႇပပရိတ်ႉသေႇတၺၢၼ်ႇ မၼ်းပႆႇၶဝ်ႈထိုင်ဝိပသ်သၼႃႇၺၢၼ်ႇ။ ဢၼ်တိုၵ်ႉမၢႆတွင်းလူမ်းၶဝ်ႈလူမ်းဢွၵ်ႇယူႇ ၶဝ်ႈယဝ်ႉ ၸႂ်ႁူႉမိူဝ်ႈၶဝ်ႈ ၸႂ်ႁူႉမိူဝ်ႈဢွၵ်ႇ ၸႂ်ႁူႉမိူဝ်ႈၶဝ်ႈ ၸႂ်ႁူႉမိူဝ်ႈဢွၵ်ႇ ၸိူဝ်းၼႆႉၵေႃႈ တိုၵ်ႉပဵၼ်ဢၼုသတိတြႃး တိုၵ်ႉပဵၼ်သမထၵူၺ်း မၼ်းပႆႇၸႂ်ႈဝိပသ်သၼႃႇၺၢၼ်ႇ။ ယုၵ်ႈၼၢမ်ႇမၼ်းပဵၼ်မႃးၼႆႉ ယူႇလွၵ်ႇယူႇလၢႆး ပဵၼ်မႃးၵေႃႈဢမ်ႇၸႂ်ႈ၊ ၽႃႉၽၢၼ်ႇၽီပူင် ထႃႇဝရၽြႃးလူင်ၽၢၼ်ႇ ပဵၼ်မႃးၵေႃႈဢမ်ႇၸႂ်ႈ။ မၼ်းဢိင်ပိုင်ႈလူၺ်ႈႁဵတ်ႇၽူၼ် ဢၼ်ႁွင်ႉဝႃႈ ဢၵျွင်းဢၵျူဝ်း ႁႂ်ႈပဵၼ်မႃးၼႆ။ ဢၼ်ႁူႉၸၵ်းဢၼ်ၼႆႉ ပဵၼ်ပိတ်ႉၸယပရိၵ်ႉၶၺၢၼ်ႇ။ ဢၼ်ၼႆႉၵေႃႈ မၼ်းပႆႇၶဝ်ႈၼႂ်းဝိပသ်သၼႃႇၺၢၼ်ႇ၊ မၼ်းပဵၼ်ပိုၼ်ႉထၢၼ်ဝိပသ်သၼႃႇ ပဵၼ်ပိုၼ်ႉထၢၼ်ဝိပသ်သၼႃႇ တႃႇတေၵွၵ်းလႆႈတိတ်ႉထိၼၼ်ႉၼႃႇ၊ တႃႇတေၵွၵ်းပႅတ်ႈတိတ်ႉထိ ႁႂ်ႈမၼ်းလႆႈၼၼ်ႉၵူၺ်း။ ပေႃးဝႃႈပွင်ႇဝႃႈ ဢေႃႈ မၼ်းပဵၼ်ယုၵ်ႈတြႃး ၼၢမ်ႇတြႃးၼႆၵေႃႈ ပွင်ႇဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႆ။ ဢၼ်ႁဝ်းၼႆႉသမ်ႉ ယိုၼ်ႈမႃးတၢင်းသမ်ႇသရႃႇၼႆႉ ႁဝ်းသမ်ႉဝႃႈပဵၼ်သၵ်ႉၵႃႇယတိတ်ႉထိ ဝႃႈပဵၼ်တူဝ်ၵဝ် ၶွင်ၵဝ်ၼႆၼၼ်ႉၼႃႇ။ ၽြႃးပဵၼ်ၸဝ်ႈမႃးပူတ်းပႅတ်ႈမၢၼ်ႇတႃၶဵဝ်ႁဝ်း ၼေႃႈ ပူတ်းပႅတ်ႈမၢၼ်ႇတႃၶဵဝ်ႁဝ်း ႁႂ်ႈႁဝ်းႁၼ် ဢၼ်ၸႅတ်ႈဢၼ်မၢၼ်ႇမၼ်းၼႆႉ မၼ်းဢမ်ႇၸႂ်ႈၵဝ်ၼႃႇ မၼ်းဢမ်ႇၸႂ်ႈတူဝ်ၵဝ် မႂ်းၶိင်းၼၢႆးယိင်းၸၢႆး မၼ်းဢမ်ႇၸႂ်ႈ။ မၼ်းပဵၼ်ယုၵ်ႈတြႃး ၼၢမ်ႇတြႃး မဵဝ်းယုၵ်ႈတြႃးၼႆႉ မၼ်းပဵၼ်မဵဝ်းၸၢင်ႈလူႉလႅဝ်လႅၵ်ႈလၢႆႈ ၼၢမ်ႇတြႃးၼႆႉ ၼေႃႈ မၼ်းၵေႃႈ ပဵၼ်မဵဝ်းမေႃႁူႉၼေႃႈ မဵဝ်းႁူႉၸဵပ်း ႁူႉတွင်း ႁူႉသူၼ်း ႁူႉတႅပ်းတတ်း မၼ်းပဵၼ်ဢၼ်ၼႆႉၼႆ ပွင်ႇဝႃႈ ႁႂ်ႈႁဝ်းၵွၵ်းပႅတ်ႈလႆႈတိတ်ႉထိၼၼ်ႉၵၼ်ၼႃႇ။ ၸင်ႇဝႃႈ သပ်းလႅင်းၼႄပၼ်ယုၵ်ႈၼၢမ်ႇႁေ သပ်းလႅင်းၼႄပၼ်ထၢတ်ႈသီႇပိူင်သီႇပႃးၸိူဝ်းၼႆႉ ပွင်ႇဝႃႈ ႁႂ်ႈႁဝ်းၵွၵ်းပႅတ်ႈလႆႈ တိတ်ႉထိ ဢၼ်ႁဝ်းယုမ်ႇၽိတ်းယုမ်ႇၽိူၼ်မႃးၸိူဝ်းၼၼ်ႉ ဢတ်ႉတတိတ်ႉထိ သၵ်ႉၵႃႇယတိတ်ႉထိ ၸိူဝ်းၼႆႉ ႁႂ်ႈႁဝ်းတႅပ်းပႅတ်ႈလႆႈၼၼ်ႉ ၸင်ႇဝႃႈ လၢတ်ႈဝႃႈ မၼ်းပဵၼ်ယုၵ်ႈၼၢမ်ႇ ယုၵ်ႈၼၢမ်ႇၼႆႉၵေႃႈ မၼ်းယူႇလွၵ်ႇယူႇလၢႆး ပဵၼ်မႃးဢမ်ႇၸႂ်ႈ ဢၼ်ဝႃႈၼၼ်ႉ မၼ်းဢိင်ပိုင်ႈလူၺ်ႈ ၵၢမ်ႇၵၢမ်ႇဝၼ်းလင် ဢၵျွင်းဢၵျူဝ်း ႁႂ်ႈပဵၼ်မႃး ဢၼ်ၼႆႉၵေႃႈ ပွင်ႇဝႃႈ ႁႂ်ႈႁဝ်းတႅပ်းလႆႈ ဢုတ်ႉသေႇတတိတ်ႉထိၼၼ်ႉၼေႃႈ။ ဢုတ်ႉသေႇတတိတ်ႉထိၼႆႉ ၶဝ်ယုမ်ႇဝႃႈ ပဵၼ်ၵူၼ်းမႃးၼႆၵေႃႈ မၼ်းမီးဢၵျွင်းဢၵျူဝ်း ယွၼ်ႉပိူဝ်ႈဢူႈမႄႈယူႇၸွမ်းၵၼ်ၼႆၵေႃႈ ၵိူတ်ႇဢွၵ်ႇမႃးပဵၼ်ၵူၼ်းမႃးၼႆ ဢၼ်ၼၼ်ႉမၼ်းပဵၼ် ဢုတ်ႉသေႇတတိတ်ႉထိ။ တၢႆၵႂႃႇၵေႃႈ ထိုင်ၶိင်ႇထိုင်ၶၢၼ်းၵေႃႈ တၢႆၵေႃႈ မၼ်းပဵၼ်ဢၼ်ၼၼ်ႉ ပဵၼ်ဢုတ်ႉသေႇတတိတ်ႉထိ။ ၼႆၵေႃႈ ဢၼ်ဝႃႈ ၽြႃးပဵၼ်ၸဝ်ႈႁေႃး မိူဝ်ႈႁဝ်းတေႁဵတ်းၵၢၼ်ဝိပသ်သၼႃႇ ၵၢၼ်လူင်ႈၼႃႈမၼ်းဝႃႈ ယုၵ်ႈၼၢမ်ႇသွင်ဢၼ်ၼႆႉ ပဵၼ်မႃးၵေႃႈ မၼ်းဢမ်ႇၸႂ်ႈၽႃႉၽၢၼ်ႇၽီပူင် ထႃႇဝရၽြႃးလူင်ၽၢၼ်ႇမႃး ဢမ်ႇၸႂ်ႈၼေႃႈ။ ဢိင်ပိုင်ႈႁဵတ်ႇၽူၼ် ဢၵျွင်းဢၵျူဝ်း ႁႂ်ႈပဵၼ်မႃးၼႆ ၼႆၵေႃႈ မၼ်းႁႂ်ႈတႅပ်းပၼ်လႆႈ ဢုတ်ႉသေႇတတိတ်ႉထိၼၼ်ႉၼေႃႈ။ မၼ်းပဵၼ်ပိုၼ်ႉထၢၼ်ဝိပသ်သၼႃႇ။ ဢမ်ႇၸႂ်ႈဝႃႈ မႃးလွတ်ႈတႄႉ ၸိူင်ႉၼႆ ၵူႈဝၼ်းၵူႈဝၼ်းလႃႇၼႆ ပေႃးဢမ်ႇလၢတ်ႈသမ်ႉၵၼ်ၼမ်ၼမ်ၼႆ မၼ်းၶဝ်ႈၼႂ်းၸႂ်ယေႃးၵီႇႁဝ်းၶဝ် ထွမ်ႇဢဝ်ပွၵ်ႈလဵဝ်ၵူၺ်း မၼ်းတွင်း တႄႉဝႃႈ လႆႈၶိုၼ်းလၢတ်ႈလိုမ်းၵၼ် လၢတ်ႈသမ်ႉၵၼ် ၶိုၼ်းဢဝ်ဢၼ်လၢတ်ႈယဝ်ႉၵၼ်ၼၼ်ႉ ၶိုၼ်းမႃးဢုၼ်ႇပၼ်ၶိုၼ်းဢႃႈ ၶဝ်ႈယဵၼ်ၽၵ်းယဵၼ် ၶိုၼ်းမႃးဢုၼ်ႇပၼ်ၶိုၼ်း ယႃႇပေႁႂ်ႈလႆႈလိုမ်းၶိုၼ်းၼၼ်ႉ။ ဢုတ်ႉသေႇတတိတ်ႉထိ မၼ်းတေဝႃႈ မီးၽဝ ၸၢတ်ႈၼႃႈပၢၼ်လိုၼ်းသင် ဢၼ်ပဵၼ်မႃးၼၼ်ႉၵေႃႈ မၼ်းပဵၼ်မႃးႁင်းၵူၺ်းမၼ်းၵူၺ်း ဢမ်ႇၸႂ်ႈၸိူင်ႉၼၼ်ဝႃႈ။ ဢိင်ပိုင်ႈလူၺ်ႈ ဢၵျွင်းဢၵျူဝ်း ပဵၼ်မႃး ပုပ်ႉပေႇၸ ၵတပုၺ်ႇၺတႃႇ ၵၢမ်ႇဝၼ်းလင် ႁဝ်းသၢင်ႈထၢင်ႇႁဵတ်းမႃးလႄႈ မၼ်းပဵၼ်မႃးၼႆ ပွင်ႇဝႃႈ ႁဝ်းတႅပ်းလႆႈ ဢုတ်ႉသေႇတတိတ်ႉထိ။ သတ်ႉသတတိတ်ႉထိ ဝႃႈၼၼ်ၵေႃႈ ယႃႇပေဝႃႈ ၸႂ်ႁဝ်းၼႆႉ မၼ်းလူႉဢမ်ႇႁၢႆဢမ်ႇတၢႆႁေပွၵ်ႈ ၼေႃႈ။ ၸႂ်ၼႆႉတႄႉ ဢူဝ်ႈ ပဵၼ်သဵၼ်ႈလူင် သိုပ်ႇၵၼ်ယူႇတိၵ်းတိၵ်း ဢမ်ႇၸႂ်ႈၸိူင်ႉၼၼ်။ ၸႂ်ၼႆႉၵေႃႈ မၼ်းၵေႃႈပဵၼ်ယူႇ လူႉယူႇၸွမ်း ဢႃႇယုင်ႇဢၼ်လႂ်ဢၼ်ၼၼ်ႉၼႃႇ။ ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်တီႈတိူဝ်ႉတီႈတူဝ် ႁၼ်ႁူႉဢၼ်ၸဵပ်းဢၼ်ၶိုၼ်ႈတီႈတူဝ် ၸိူဝ်းၼႆႉ ၼိုင်ႈၵမ်းလႅၵ်ႈလၢႆႈယူႇ ပဵၼ်ၼိုင်ႈမဵဝ်း။ မၼ်းၵေႃႈလႅၵ်ႈလၢႆႈၵႂႃႇ လႅၵ်ႈလၢႆႈၵႂႃႇ မၼ်းတဵင်ႈ တူဝ်ၵေႃႈမၼ်ႈၵိုမ်း ၸႂ်ၵေႃႈမၼ်ႈၵိုမ်း။ လွင်ႈဢၼ်ႁူႉဢၼ်ဝႃႈ မၼ်းပဵၼ်ယုၵ်ႈၼၢမ်ႇ ယုၵ်ႈၼၢမ်ႇၼႆႉ ဢိင်ပိုင်ႈဢၵျွင်းဢၵျူဝ်း ႁဵတ်ႇၽူၼ်လႄႈ ပဵၼ်မႃးၼႆ ပိတ်ႉၸယပရိၵ်ႉၶၺၢၼ်ႇ ၸိူဝ်းၼႆႉ ပႆႇၸႂ်ႈဝိပသ်သၼႃႇၺၢၼ်ႇ မၼ်းပဵၼ်ပိုၼ်ႉထၢၼ်ဝိပသ်သၼႃႇၺၢၼ်ႇၵူၺ်း။ ဝိပသ်သၼႃႇၺၢၼ်ႇၼႆႉ ၺၢၼ်ႇမၢႆၼိုင်ႈၼႆႉ ပဵၼ်ဢုတယပ်ႉပယၺၢၼ်ႇၼႃႇ ၼေႃႈ။ ဢုတယပ်ႉပယၼေႃႈ ပွင်ႇဝႃႈ ပဵၼ်ဢဝ် လူႉဢဝ်ၼႆ တေလႆႈႁၼ်ပဵၼ်လူႉၼၼ်ႉ ၸင်ႇတေႁွင်ႉဝႃႈ ဢုတယပ်ႉပယၺၢၼ်ႇ။ ပဵၼ်လူႉဢၼ်ဝႃႈၼၼ်ႉ တေလႆႈႁူႉဢဝ် တီႈၼႂ်းတူဝ်ႁဝ်း ၸုၵ်းသွၵ်ႇၼင်ႈဝႃႈၼႃႇ ပေႃးၼၼ်ၼႃႇ ပေႃးႁဝ်း ပေႃးႁဝ်းဝႃးၵေႃႈ မီးယူႇ 1 ဝႃးၼၼ်ႉၼႃႇၼေႃႈ။ ပေႃးတၢင်းၵႂၢင်ႈၵႅမ်ႈၵေႃႈ မီးယူႇ 1 သွၵ်ႇၼၼ်ႉၼႃႇ။ တေလႆႈႁႃတြႃးၺႃးၼႂ်းတူဝ်ၼႆႉ တူၺ်းဢဝ်တီႈၼႂ်းတူဝ်ႁဝ်းၼႆႉ သၽေႃးပဵၼ်လူႉ ၸိၵ်းႁူဝ်တေႃႇပၢႆတိၼ် တေတူၺ်းဢဝ်ၸိူဝ်းၽႃႇတိၼ်ၽႃႇမိုဝ်းႁဝ်းၵႂႃႇ ၼႂ်းၽႃႇတိၼ်ႁဝ်း ၼႂ်းဢူင်ႈတိၼ်ႁဝ်းၸိူဝ်းၼၼ်ႉ ၼႂ်းၽႃႇမိုဝ်းႁဝ်း ၼႂ်းဢူင်ႈမိုဝ်းႁဝ်းၸိူဝ်းၼၼ်ႉ ၸွမ်းၶီႈမွမ်ႇႁဝ်းၸိူဝ်းၼၼ်ႉ တူၺ်းငၢႆႈ။ လွင်ႈဝႃႈမၼ်းမီးၼိုင်ယွၵ်ႈၼိုင်ယႅၵ်ႈ သၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈ ၸိူဝ်းၼႆႉ တေတူၺ်းပိုၼ်ႉၸိူဝ်းၼႆႉ ဢၼ်သၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈ ၸိူဝ်းၼႆႉၵေႃႈ ယႃႇပေဝႃႈပဵၼ်ၵဝ် ယႃႇပေဝႃႈပဵၼ်ၽႃႇတိၼ် ယႃႇပေဝႃႈပဵၼ်ၽႃႇမိုဝ်း ယႃႇပေဝႃႈပဵၼ်ၶီႈမွမ်ႇ။ ဢေႃႈ မၼ်းပဵၼ်ယုၵ်ႉတြႃး။ ယုၵ်ႉတြႃးၼႆႉၵေႃႈ မၼ်းပဵၼ်သၽေႃး ဢၼ်လူႉလႅဝ်လႅၵ်ႈလၢႆႈမၼ်းၼႃႇ။ ႁဝ်းတူၺ်းယုၵ်ႉၵေႃႈ ယႃႇပေတူၺ်းဢဝ်တိူမ်ႈၼွၵ်ႈၼႆႉၵူၺ်း လူဝ်ႇလႆႈတူၺ်းထိုင်သၽေႃးမၼ်းၼႃႇ။ ဢေႃႈ သၽေႃးလူႉလူႉလႅဝ်လႅဝ် လႅၵ်ႈလႅၵ်ႈလၢႆႈလၢႆႈ သၢၼ်ၽိၼ်းသၢၼ်ၽွၼ်းၼႆႉ ပဵၼ်သၽေႃး ဢၼ်လူႉလႅဝ်လႅၵ်ႈလၢႆႈမၼ်းၼေႃႈ ၼႆႉ တေလႆႈပဵၼ်တႃၺၢၼ်ႇၼႆႉႁၼ်ၼႃႇ။ ယႃႇပေတိုၵ်ႉတီႈတႃၼိူဝ်ႉၼႆႉ တႃၼိူဝ်ႉၼႆႉ ႁဝ်းတူၺ်းမႃး တင်းသမ်ႇသရႃႇဢႃႈ။ ပွၵ်ႈၼႆႉတႄႉ ဢဝ်တႃၺၢၼ်ႇႁႂ်ႈတူၺ်းတူဝ်ႁဝ်း ႁႂ်ႈပေႃးႁၼ်ဢၼ်လူႉလူႉလႅဝ်လႅဝ် လႅၵ်ႈလႅၵ်ႈလၢႆႈလၢႆႈမၼ်းၵႂႃႇ။ ပေႃးႁၼ်ၸိူင်ႉၼႆၵႂႃႇၼႆတႄႉၵေႃႈ ႁၼ်ပဵၼ်လူႉၼၼ်ႉ သတ်ႉသတတိတ်ႉထိ ဢုၵ်ႉၸိတတိတ်ႉထိ မၼ်းတႅပ်းၶၢတ်ႇလႆႈယဝ်ႉ။ ၸႂ်ႁဝ်းၵေႃႈ မၼ်ႈၵိုမ်း တူဝ်ၵေႃႈ မၼ်ႈၵိုမ်း တူဝ်ၼႆႉ ပဵၼ်တူဝ်လူႉ ၸႂ်ၼႆႉ ပဵၼ်ၸႂ်လူႉလႄႈႁူႉ ၼေႃႈ။ တူဝ်ၼႆႉ ပဵၼ်တူဝ်လူႉ ၸႂ်ၼႆႉ ပဵၼ်ၸႂ်ႁူႉလႄႈလူႉ ၼႆ။ ၸႂ်ႁဝ်းၼႆႉ မၼ်းႁူႉဢေႃႈၵေႃႈ မၼ်းၵေႃႈလူႉၵႂႃႇ မၼ်းၸိုဝ်ႈဝႃႈ ႁူႉယဝ်ႉ ႁူႉယဝ်ႉ သိုပ်ႇႁူႉထႅင်ႈတိၵ်းတိၵ်း မၼ်းၸိုဝ်ႈၸိူင်ႉၼၼ်။ မၼ်းႁူႉယဝ်ႉလူႉၵႂႃႇ ဢၼ်လႂ် ဢၼ်ၼၼ်ႉၵေႃႈ ပိူဝ်ႈမၼ်းၽႂ်းၽၢႆႇၼႃႇလႄႈ ႁဝ်းထၢင်ႇဝႃႈ မၼ်းပဵၼ်သဵၼ်ႈလဵဝ်။ ပေႃးဝႃႈ ၸႂ်ၼႆႉ ပဵၼ်သဵၼ်ႈလဵဝ်ၼႆ သမ်ႉပဵၼ်သတ်ႉသတတိတ်ႉထိ ယႃႇပေႁႂ်ႈပဵၼ်ၼၼ်။ ဢဝ်တၢင်းႁူႉႁူႉဢၼ်ႁဝ်းၼႆႉ ထွမ်ႇႁႂ်ႈၵေႃႈ ဢေႃႈ ၸႂ်ၼႆႉၵေႃႈ ၼိုင်ႈၵမ်းပဵၼ်ၼိုင်ႈမဵဝ်း ၸႂ်ၼႆႉၵေႃႈ ပဵၼ်မဵဝ်း ႁူႉယဝ်ႉဝႆႉလူႉၵႂႃႇ ႁူႉယဝ်ႉဝႆႉလူႉၸွမ်း ၼႆ။ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉယဝ်ႉလူႉ ၼႆ။ ပွင်ႇၸႂ်ၸိူင်ႉၼႆႁေ သိုပ်ႇယၵ်ႉတြႃးၵႂႃႇ ဝႆႉတူဝ်ၼိမ်ၸႂ်ၼိမ် ယႃႇပေမိုင်ႉ ယႃႇပေမၢင်ႉ ယႃႇပေမွင်း။ တြႃးပဵၼ်မႃးၸိူင်ႉႁိုဝ် ဢဝ်ၸိူင်ႉၼၼ်။ မိူဝ်ႈလႂ်ဝႃႈ ဢီႈသင်ဢမ်ႇပေႃႇမႃးၵေႃႈ ၶိုၼ်းမႃးၸူးတီႈၸႂ်ၸဝ်ႈႁိူၼ်း လူမ်းၶဝ်ႈလူမ်းဢွၵ်ႇၼၼ်ႉမီးယူႇ။ သတိတြႃးၼႆႉ ဢမ်ႇတွၼ်းယုပ်ႈယွမ်း သတိၼႆႉ လူဝ်ႇမီးသေႇသေႇ ၵူႈၶိင်ႇၵူႈၶၢဝ်း။ ပဵၼ်ႁိုဝ်မႃးၵေႃႈ ဝႆႉၸႂ်ဢုပဵၵ်ႉၶႃႇ ၸုၼ်ႉဢဝ် ဢဝ်တြႃးဝႃႈ ဢဝ်တြႃးဝႃႈ။ ပေႃးပဵၼ်ၸိူင်ႉၼႆတႄႉၵေႃႈ ႁဝ်းတေၸဵဝ်းပွင်ႇတြႃးယူႇ။ မိူဝ်ႈၼႆႉ မႃးသပ်းလႅင်းၼႄပၼ် ယေႃးၵီႇႁဝ်းၶဝ် လွင်ႈလူၺ်ႈတိတ်ႉထိၼေႃႈ။ ပေႃးတိတ်ႉထိၶွင်ႉၶမ် ဢမ်ႇၸမ်လႆႈၼိပ်ႉပၢၼ်ႇၼႆလႄႈ မိတ်ႉသႃႇတိတ်ႉထိၼႆႉ မီးယူႇ 62 ၼၼ်ႉတႄႉ ႁူဝ်ႁုပ်ႈမၼ်း ယဝ်ႉတီႈတိတ်ႉထိလူင်သၢမ်ဢၼ်ၼႆႉ ၼႆႉပဵၼ်ၵႄႇငဝ်ႈလူင်မၼ်းၼေႃႈ။ သၵ်ႉၵႃႇယတိတ်ႉထိ ဢၼ်ဢဝ်ဝႃႈ ရုပ်ႈၼၢမ်ႇၼႆႉပဵၼ်ၵဝ် ၶူဝ်းၶွင်ၸိူဝ်းၼႆႉ ပိင်းၺၢပ်ႈၸိူဝ်းၼႆႉ မၢတ်ႈမၢႆတီႈၼိူဝ်ပိင်းၺၢပ်ႈၸိူဝ်းၼၼ်ႉ ႁွင်ႉဝႃႈ သၵ်ႉၵႃႇယတိတ်ႉထိ။ ဢုတ်ႉၸိတတိတ်ႉထိ သမ်ႉဝႃႈ ပဵၼ်ၽဝဝႃႇတ ဢၼ်ႁူႉဝႃႈ ပုတ်းပုတ်းၶၢတ်ႇၶၢတ်ႇ မီးၸၢတ်ႈၼႃႈပၢၼ်လိုၼ်း မီးၵုသူဝ်ႇဢၵုသူဝ်ႇ မီးဢၵျွင်းဢၵျူဝ်း ၼႆႉပဵၼ် ဢုတ်ႉၸိတတိတ်ႉထိ။ သတ်ႉသတတိတ်ႉထိၼႆႉ သမ်ႉယုမ်ႇဝႃႈ ၸႂ်ၼႆႉ ဢမ်ႇၶၢတ်ႇႁဵပ်ႇဢွၵ်ႇ ယုမ်ႇယမ်ဝႃႇတဝိၺိၺ်ႇၼၼ်ႉၼႃႇၼေႃႈ။ ဝိၺိၺ်ႇၼႆႉ တႄႉတႄႉၵေႃႈ မၼ်း ၵႂႃႇဝႃႈ ၵမ်ႈၽွင်ႈတေဝႃႈ ပဵၼ်ၽဵတ်ႇၸိူဝ်းၼၼ်ႉၼေႃႈ ပဵၼ်ဝိၺိၺ်ႇယူႇၼႆႉ ဢၼ်ၼၼ်ႉၵေႃႈ မၼ်းပဵၼ်ၽဝဢၼ်ၼိုင်ႈဢႃႈ ဢၼ်ပဵၼ်ၽဝၽဵတ်ႇဝႃႈ ပေႇတၼၼ်ႉ ပေႇတၵတိၼႆႉၼၼ်ႉ ၵမ်ႈၼမ်မၼ်း ဢၼ်ပဵၼ်ပေႇတၵတိၼႆႉ ႁဝ်းၵေႃႈဝႃႈ မၼ်းပဵၼ်ဝိၺိၺ်ႇၼၼ်ႉၼႃႇ။ ဝိၺိၺ်ႇၼၼ်ႉၵေႃႈ ပေႇတၼၼ်ႉၵေႃႈ မၼ်းၵေႃႈပဵၼ်ၽဝၸၢတ်ႈၼိုင်ႈၼၼ်ႉၼႃႇ။ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ မၼ်းပဵၼ်ပိတ်ႉတႃႇၼၼ်ႉၼႃႇ။ ၸိူဝ်းၸၢဝ်းၽဵတ်ႇၸိူဝ်းၼႆႉ ၽီၸိူဝ်းၼႆႉ ပဵၼ်ပိတ်ႉ ၽုၵ်ႉၸိူဝ်းၼႆႉ ပဵၼ်ပိတ်ႉတႃႇၼၼ်ႉ မၼ်းၸိုဝ်ႈဝိၺိၺ်ႇ မၼ်းၵေႃႈပဵၼ်ၶၼ်ႇထႃႇ ရုပ်ႈၼၢမ်ႇႁင်းၵူၺ်းၶဝ်ၸၢတ်ႈၼိုင်ႈ မၼ်းပွင်ႇဝႃႈၸိူင်ႉၼႆ။ သတ်ႉသတတိတ်ႉထိၼႆႉ တေဝႃႈၸႂ်ၼႆႉတႄႉ မၼ်းႁၢႆႁဵပ်ႇဢွၵ်ႇ တင်းသမ်ႇသရႃႇလႄႈ ပဵၼ်ၸႂ်ၼႆႉတိၵ်းတိၵ်း မိူၼ်ၸိူင်ႉငူးလွၵ်ႇၶၢပ်ႈၵူၺ်းၼႃႇ ၼႆႉပဵၼ်သတ်ႉသတတိတ်ႉထိ။ ထေႇရဝႃႇတ ဢၼ်ၽြႃးပဵၼ်ၸဝ်ႈႁေႃးတႄႉ ၸႂ်ၼႆႉၵေႃႈ မၼ်းၵိုမ်း မၼ်းၵေႃႈလူႉလႅဝ်လႅၵ်ႈလၢႆႈ လူႉၵႃႈၼၼ်ႉ ပဵၼ်ၵႃႈၼၼ်ႉ ႁၢႆၵႃႈၼၼ်ႉ လႅဝ်ၵႃႈၼၼ်ႉၵူၺ်း။ ၼႆႉပွင်ႇဝႃႈၸိူင်ႉၼႆ ၼႆႉပဵၼ်သတ်ႉသတတိတ်ႉထိ။ ၸင်ႇဝႃႈ တိတ်ႉထိသၢမ်ဢၼ် ယႃႇပေပၼ်မၼ်းၶွင်ႉၶမ်ႁေ ႁဝ်းဢွၼ်ၵၼ်ၶတ်းၸႂ်တြႃးၵႂႃႇ။ ဢေႃႈ ပိူင်လူင်မၼ်း ဝိပသ်သၼႃႇၼႆႉ လူဝ်ႇလႆႈႁၼ်ပဵၼ်လူႉ။ ပဵၼ်လူႉၼႆႉ မီးသၢမ်မဵဝ်း။ ဢမ်ႇပႆႇပဵၼ်ႁၢင်ႈဢိတ်း ႁႂ်ႈပဵၼ်မႃးၼၼ်ႉၵေႃႈ ႁွင်ႉဝႃႈပဵၼ်လူႉဢႃႈ ႁွင်ႉဝႃႈလွင်ႈလႅၵ်ႈလၢႆႈဢႃႈ။ ဢၼ်ပဵၼ်ဝႆႉဢၼ်ၼၼ်ႉယူႇလႄႈ သမ်ႉၶိုၼ်းႁၢႆၵႂႃႇၵေႃႈ ၼႆႉႁွင်ႉဝႃႈပဵၼ်လူႉဢႃႈ။ ဢၼ်ပဵၼ်ဝႆႉယူႇမဵဝ်းၼိုင်ႈႁေ သမ်ႉၶိုၼ်းလႅၵ်ႈလၢႆႈပဵၼ်ၵႂႃႇထႅင်ႈမဵဝ်းၼိုင်ႈ ၼၼ်ႉၵေႃႈႁွင်ႉပဵၼ်လူႉဢႃႈ။ ၼႆႉပဵၼ်လူႉမီးသၢမ်မဵဝ်း။ ဢၼ်ပႆႇပဵၼ်ႁေပဵၼ်မႃးၼၼ်ႉၼႆႉ ဢၼ်ပႆႇၶူမ်းႁေၶူမ်းမႃးၼႆႉၵေႃႈ ဢၼ်ၶူမ်းမႃးၼႆႉပဵၼ်မႃး ဢၼ်ပဵၼ်ၼင်ႇၼၼ် လူႉႁၢႆၵႂႃႇ။ ၼႆဝႃႈ ဢၼ်ပႆႇပဵၼ်ၼၼ်ႉ ပဵၼ်မႃးၵေႃႈ မဵဝ်းၼႆႉၵေႃႈ ႁွင်ႉပဵၼ်လူႉ၊ ဢၼ်ပဵၼ်ယဝ်ႉၵေႃႈ သမ်ႉႁၢႆၵႂႃႇ ၼႆၵေႃႈ ႁွင်ႉပဵၼ်လူႉ။ မိူၼ်ၼင်ႇၶူမ်း ၶူမ်းၼၼ်ႉ သမ်ႉႁၢႆၵႂႃႇ ၼႆၵေႃႈ ဢေႃႈ ဢၼ်ၶူမ်းၼၼ်ႉ မီးယဝ်ႉ ၼႆ ႁၼ်ဢၼ်မီးၼၼ်ႉ ၼႆႉပဵၼ်သၽေႃး ပဵၼ်ယဝ်ႉၵေႃႈ သမ်ႉႁၢႆၵႂႃႇ ၼႆၵေႃႈ ႁွင်ႉဝႃႈပဵၼ်လူႉ။ ပဵၼ်ယဝ်ႉၵေႃႈ သမ်ႉသိုပ်ႇပဵၼ်ၵႂႃႇထႅင်ႈမဵဝ်းၼိုင်ႈ ၼေႃႈ။ လုၵ်ႉတီႈၶူမ်းၼႆႉ သမ်ႉၶိုၼ်းၵႅၼ်ႇၵႂႃႇ၊ လုၵ်ႉတီႈၵႅၼ်ႇၼႆႉ သမ်ႉၶိုၼ်းငၢၼ်းလူင်းၵႂႃႇ ၼႆ ၼႆႉမၼ်းၶိုၼ်းလႅၵ်ႈလၢႆႈၵႂႃႇၼၼ်ႉ။ လုၵ်ႉတီႈၶူမ်း လႅၵ်ႈလၢႆႈၵႂႃႇပဵၼ်ၵႅၼ်ႇ၊ လုၵ်ႉတီႈၵႅၼ်ႇ လႅၵ်ႈလၢႆႈၵႂႃႇပဵၼ်ငၢၼ်း၊ လုၵ်ႉတီႈငၢၼ်း လႅၵ်ႈလၢႆႈၵႂႃႇပဵၼ်သၢၼ်ႇ ၼႆၸိူဝ်းၼႆႉ။ ၼႆႉၵေႃႈ မၼ်းပဵၼ်လွၵ်းလႅၵ်ႈလၢႆႈ ၵေႃႈႁွင်ႉဝႃႈပဵၼ်လူႉ ၼႆ။ ပိူင်လူင်မၼ်း ဝိပသ်သၼႃႇၼႆႉ တေလႆႈႁၼ်သၽေႃးပဵၼ်လူႉ၊ ဢၼ်ႁၼ်ၽြႃးမိၼ် ႁၼ်ရႁၼ်းတႃႇမိၼ် ႁၼ်ပူႇၽိူၵ်ႇပူႇၶၢဝ် ႁၼ်ၽီၸိူဝ်းၼႆႉ မၼ်းၸႂ်ႈတြႃးၼႆ ႁႂ်ႈလႆႈဢွၼ်ၵၼ်တွင်းဝႆႉၼေႃႈ။ ဝိပသ်သၼႃႇၼႆႉ တေလႆႈႁၼ်တူဝ်ၵေႃႈ တူဝ်ပဵၼ်လူႉ၊ ႁၼ်ဝေႇတၼႃႇၵေႃႈ ဝေႇတၼႃႇပဵၼ်လူႉ၊ ႁၼ်ၸႂ်ၵေႃႈ ၸႂ် တူၺ်းၸႂ်ၵေႃႈ ႁႂ်ႈလႆႈႁၼ်ၸႂ်ပဵၼ်လူႉ၊ တူၺ်းသၽေႃးတြႃးၵေႃႈ ႁႂ်ႈလႆႈႁၼ်သၽေႃးတြႃးပဵၼ်လူႉ။ ပေႃးဝႃႈႁဝ်းႁၼ်ပဵၼ်လူႉၼႆၵေႃႈ ပဵၼ်လူႉ ႁူႉၸႅင်ႈ ႁႅင်ႈယူတ်း မူတ်းယဵၼ်ၼႆ ႁဝ်းႁၼ်ပဵၼ်လူႉၼႆ ႁဝ်းႁူႉၸႅင်ႈ ပဵၼ်မၵ်ႉၵ၊ ပဵၼ်လူႉၼႆ ပဵၼ်သမုတယသၸ်ႉၸႃႇ၊ ႁူႉၸႅင်ႈၼႆ ပဵၼ်မၵ်ႉၵသၸ်ႉၸႃႇ၊ ႁႅင်ႈယူတ်းၼႆ သမုတယသၸ်ႉၸႃႇ၊ မူတ်းယဵၼ်ၼႆ ပဵၼ်ၼိရေႃးထသၸ်ႉၸႃႇ။ ယေႃးၵီႇႁဝ်းၶဝ် ၵူႈၸဝ်ႈၵူႈပႃး ႁႂ်ႈလႆႈၵွၵ်းပႅတ်ႈတိတ်ႉထိၼႆႉသေယဝ်ႉ ႁႂ်ႈလႆႈၸဵဝ်းပွင်ႇၸႅင်ႈတြႃး မၵ်ႉၺၢၼ်ႇၽူဝ်ႇၺၢၼ်ႇ ႁႂ်ႈလႆႈၸဵဝ်းႁွတ်ႈၸဵဝ်းထိုင်ၵၼ် ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉ။